ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈၵဝ်ႈ ပီသႃႇသၼႃႇပုတ်ႉထၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝၼ်း၊ လၵ်းၼီႈပီတႆး 2120၊ ပီၵေႃးၸႃႇသၵရဵတ်ႈ 1387 ၶု၊ ၶႄႇမၼ်ႇတႃႇဢုတုၶၢဝ်းမႆႈ လိူၼ် 5 လွင်ႈမႃး ဝႃႈလႆႈယူႇ 8 ၶမ်ႈ၊ ပီၶရိတ်ႉ ဝၼ်းထီႉ 9 လိူၼ်ဢေႇပရႄႇ ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃဢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇႁူၺ်ႈတေႃႇၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်းၵၢင်ၶမ်ႈ 6 မူင်း ၽႆးလႃႈ တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈသႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇလႄႈတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း လၢႆလၢႆၵေႃႈ ဢမ်ႇၸႂ်ႈၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်ႉႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၼႆၵေႃႈ တိုၼ်းတေလႆႈတၢႆ။ ဢၼ်လႂ်တီႈႁႂ်ႈမၼ်းမိူၼ်ၸႂ်မိူၼ်ၶေႃး ဢၼ်ႁဝ်းၶႂ်ႈပဵၼ်ၼၼ်ႉမီးၼႆႉ ယွၼ်ႉပိူဝ်ႈၼၼ်ၼႆလႄႈ ဢၼ်ႁဝ်းဝူၼ်ႉထတ်းသၢင်တူၺ်း ပူၼ်ႉမႃးတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵိူင်းမႃးၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း လႂ်ၵေႃႈဢမ်ႇမိူၼ်ၵဝ်ႇ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼၼ် လွင်ႈတၢင်းတုၵ်ႉၶ တီႈဢၼ်လႆႈမႃးၵိူတ်ႇ တီႈဢၼ်ႁဝ်းလႆႈႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးယၢင်ႇၵေႃႈယဝ်ႉၼႆႉ ႁဝ်းဝူၼ်ႉၵႂႃႇတၢင်းလႂ်သေဢမ်ႇဝႃႈ မီးၵႃႈတုၵ်ႉၶၵူၺ်းၼႆႉ တီႈဢၼ်မၼ်းၵိူတ်ႇၶိုၼ်ႈ ၶၢင်ႈယူႇ ယဝ်ႉၵေႃႈလူႉၵႂႃႇ တီႈဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉ ဢၼ်လႂ်ဢၼ်ၼိုင်ႈ ပေႃးၵမ်းလိုၼ်းသုတ်းမႃးၼႆႉၵေႃႈ လႆႈဝႃႈမီးတုၵ်ႉၶၵူၺ်း။ လွင်ႈတၢင်းတုၵ်ႉၶၼႆႉ မၼ်းပဵၼ်ႁႅင်းသင်ၼႆႉ မၼ်းပဵၼ်ႁႅင်းသင်ႇဝေႇၵ။ တြႃးၼႆႉ မၼ်းတေႁဵတ်းႁႂ်ႈႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်း။ ၵွပ်ႈပိူဝ်ႈႁဝ်းဢဝ်တႃတၢင်းၼွၵ်ႈတူၺ်းၼႆႉ မၼ်းပေႃးၶႂ်ႈယုမ်ႇ။ ၵွပ်ႈၼၼ်လႄႈ ႁဝ်းၸင်ႇတေမႃးႁႃၼႂ်းတူဝ် ၼႂ်းၸႂ် ၼႂ်းရုပ်ႈၼၢမ်ႇၶၼ်ႇထႃႇ တီႈဢၼ်မၼ်းပဵၼ်ယူႇမီးယူႇ တီႈဢၼ်မၼ်းၸဵပ်းၵူၼ်ႈၶိုၼ်ႈၵႃႈမႆႈၵႅၼ်ႇ ၶႂ်ႈပဵၼ်ႁိုဝ်ၵေႃႈပဵၼ် ၶႂ်ႈတိုတ်ႉၸိုဝ်ႉၵေႃႈတိုတ်ႉ ၶႂ်ႈၸၼ်ၸိုဝ်ႉၵေႃႈၸၼ် ၶႂ်ႈႁဵတ်းၸိုဝ်ႉၵေႃႈႁဵတ်းၵႂႃႇ ၵႃႈဝႃႈၵႃႈပဵၼ်ၼႆႉ ဢမ်ႇၸၢင်ႈၵႂႃႇၵုမ်းထိင်းမၼ်းလႆႈ။ မီးၼမ်ႉမီးတူဝ် ဢၼ်သၽႃႇဝ တီႈဢၼ်သၽႃႇဝရုပ်ႈ တီႈဢၼ်မၼ်းႁဵတ်းၵၢၼ်သိုပ်ႇ ပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ႁဝ်းထွမ်ႇဢဝ်ၶႃႈၼႆႉၵူၺ်းၵေႃႈ ပေႃးလီဢိမ်ႇလီဝိူဝ်ႇလီၸၢၼ်း ၼႃႇယဝ်ႉၼႆႉ။ ၵွပ်ႈၼၼ်လႄႈ သင်ႇဝေႇၵ ဢၼ်ဝႃႈၼႆႉ ၵူၼ်းႁဝ်းၼႂ်းလူၵ်ႈလေႃးၵလူင်ၼႆႉ ၵူၼ်းႁဝ်းမီးၵၼ်ၵူႈၵေႃႉ သင်ႇဝေႇၵတြႃးၼႆႉ။ ပေႃးႁဝ်းမီးႁႅင်းၸႂ်တႃႇတေသိုပ်ႇၵၢၼ်ၵႂႃႇတၢင်းၼႃႈၼၼ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်သင်ႇဝေႇၵ လွင်ႈတၢင်းဢိမ်ႇဝိူဝ်ႇၸၢၼ်း တီႈဢၼ်ႁဝ်းလႆႈထူပ်းလႆႈၺႃးမႃး ၵိူတ်ႇပဵၼ်ၵူၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢီႈသင်ၵေႃႈ ႁဝ်းၵေႃႈလႆႈႁၼ်မႃးၸွတ်ႇမႃးၸေး လႆႈႁူႉမႃးၸွတ်ႇမႃးၸေး လႆႈယိၼ်းမႃးၸွတ်ႇမႃးၸေး ဢၼ်ၸိူဝ်းၼၼ်ႉၼႃႇ မၼ်းပဵၼ်ႁႅင်းသင်ႇဝေႇၵ ႁဵတ်းႁႂ်ႈႁဝ်းမေႃဢိမ်ႇမေႃဝိူဝ်ႇမေႃၸၢၼ်း။ ပိူၼ်ႈႁွင်ႉဝႃႈ ပဵၼ်ၽယႃးၺၢၼ်ႇဢၼ်ၼိုင်ႈ၊ ပဵၼ်ၺၢၼ်ႇၶွင်ၵူဝ်ၽေးၼႃႇ၊ ၵူဝ်ၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆၼႆႉ ႁွင်ႉဝႃႈပဵၼ်ၽယႃးၺၢၼ်ႇ။ လႄႈၵေႃႈ ပိူဝ်ႈၼၼ် ပေႃးႁဝ်းမႃး ဝူၼ်ႉတူၺ်း တီႈဢၼ်ႁဝ်းပဵၼ်ၸၢဝ်းပုတ်ႉထသႃႇသၼႃႇ ၶွင်ဢၼ်ပဵၼ်ၸၢဝ်းပုတ်ႉထသႃႇသၼႃႇၼႆႉၼႆႉ တႃႇတေႁဵတ်းႁႂ်ႈမၼ်းပေႃးပဵၼ်ဢၵျူဝ်းၽွၼ်းလီ ၸၢတ်ႈၼႆႉလႄႈၸၢတ်ႈၼႃႈၼၼ်ႉၼႆႉ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၼႂ်းၵၢၼ်တင်းမူတ်းတင်းသဵင်ႈၼႆႉ မိူၼ်ၼင်ႇ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆႉ မၼ်းသမ်ႉပဵၼ်ၽွၼ်းဢၵျူဝ်း တႃႇတေႁဵတ်းႁႂ်ႈၽွၼ်းလီတႃႇ ႁဝ်းႁႃးတင်းမူတ်းတင်းသဵင်ႈ ၵူၼ်းတီႈဢၼ်ယုမ်ႇယမ်ၵိူဝ်းလီ ဢမ်ႇၸႂ်ႈဝႃႈပဵၼ်ၽီပဵၼ်ၽႃႉၽၢၼ်သၢင်ႇ ဢမ်ႇၸႂ်ႈၼႆႉ ၵွပ်ႈပိူဝ်ႈမၼ်းပဵၼ် သမ်ႉၶိုၼ်းၼႄၸွမ်း ၼႂ်းသဵတ်ႈၸႃႇတြႃး တီႈဢၼ်မၼ်းမီးတႄႉပဵၼ်တႄႉ ႁၼ်သၽႃႇဝပိူင်တႄႉ တီႈဢၼ်မၼ်းမီးယူႇ ၼႆႉပဵၼ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ပဵၼ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢမ်ႇၸႂ်ႈဝႃႈႁႂ်ႈႁဝ်းယုမ်ႇ ဢမ်ႇၸႂ်ႈဝႃႈႁႂ်ႈႁဝ်းဝွၼ်းဢဝ် ၶေႃဢဝ် သိုဝ်ႉဢဝ် ဢမ်ႇၸႂ်ႈၼႆႉ တေလႆႈႁဵတ်း တေလႆႈလူင်းမိုဝ်းႁဵတ်း တေလႆႈဢဝ်တူဝ်ထူပ်း ၼႆႉ ၵၢၼ်တီႈဢၼ်ႁဝ်းဢဝ်တူဝ်ထူပ်း ဢဝ်ၸၢင်ႈတိုဝ်းၵမ်ဢဝ်ၼႆႉၼႆႉ မၼ်းပဵၼ် ၵၢၼ်ဝိပသ်သၼႃႇထုရ။ ၵၢၼ်သႃႇသၼႃႇပုတ်ႉထၸဝ်ႈၼႆႉ မၼ်းမီးၶၼ်ႇထႃႇထုရလႄႈ ဝိပသ်သၼႃႇထုရ မီးသွင်ပိူင်။ ဢဝ်ဝႃႈ ၶၼ်ႇထႃႇထုရၼႆႉၼႆႉၵေႃႈ ႁဵၼ်းႁူႉဢဝ်ပိင်ႇၺႃႇ တၢင်းႁူႉတၢင်းမေႃ ၼႂ်းပုတ်ႉထၸဝ်ႈ ၼႂ်းဝႃႇတၢင်းၶဝ်တင်း 45 ဝႃႇ လုမ်းလုမ်းၼၼ်ႉၼႆႉ မၼ်းၸဝ်ႈလႆႈႁေႃးတြႃးဝႆႉ ၼႂ်းဢၽိထမ်ႇမႃႇ သုတ်ႉတၼ်ႇ ဝိၼႆး ထမ်းတင်းမူတ်းတင်းသဵင်ႈ ဢၼ်မီးယူႇ 84,000 ၼႆႉ ဢၼ်ပိူၼ်ႈႁဵၼ်းဢဝ်ပရိယတ်ႉတိၸိူဝ်းၼၼ်ႉ ႁွင်ႉဝႃႈပဵၼ် ၶၼ်ႇထႃႇထုရ ႁဵၼ်းဢဝ်ပရိယတ်ႉၸိူဝ်းၼၼ်ႉ။ ၵေႃႈၼႆ သွင်မႃးၼႆႉ ပဵၼ် ဝိပသ်သၼႃႇထုရၼႆႉၼႃႇ။ ဝိပသ်သၼႃႇထုရၼၼ်ႉ ပွင်ႇဝႃႈ ႁဝ်းၶိုၼ်းၽိတ်ႈႁဵၼ်းတူၺ်း ၼႂ်းတူဝ်ၼႂ်းၸႂ် တီႈဢၼ်ႁဝ်းလႆႈႁဵၼ်းႁူႉ ပဵၼ်သုတမယၺၢၼ်ႇ ဢဝ်ပရိယတ်ႉ တီႈဢၼ်ႁဝ်းလႆႈႁၢမ်ႈလႆႈႁဵၼ်းမႃးယဝ်ႉၼႆၵေႃႈ ႁဝ်းသမ်ႉၶိုၼ်းဢဝ်မႃးလူင်းမိုဝ်း ၸၢင်ႈတိုဝ်းၵမ်ဢဝ်။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းၸႅၵ်ႇဝႆႉပဵၼ်သၢမ်ထၢၼ်ႈ ၼႂ်းပထမ ဒုတိယ တတိယ ၵူၼ်းႁဝ်းၼႆႉ မိူဝ်ႈၶၢဝ်းယၢမ်း ပေႃးမီးတူဝ်တၼ်း မိူဝ်ႈဢသၢၵ်ႈယင်းတိုၵ်ႉၼုမ်ႇတိုၵ်ႉၵမ်ယူႇၼၼ်ႉၼႆႉ ၼႂ်းၶၢဝ်းတၢင်းဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ဢသၢၵ်ႈ 25 ၼႆႉ ႁဝ်းၵေႃႈတေလႆႈႁဵၼ်းႁူႉဢဝ်လွင်ႈပၢႆးမေႃပိင်ႇၺႃႇ တၢင်းႁူႉတၢင်းမေႃ ႁွင်ႉဝႃႈ ၶၼ်ႇထႃႇထုရၼၼ်ႉၼႃႇ ႁဵၼ်းဢဝ်ပရိယတ်ႉ။ သင်ဝႃႈႁဵၼ်းဢဝ်ဝိပသ်သၼႃႇၵေႃႈ ၶႅမ်ႉဝႆး။ ၵူၺ်းၵႃႈ မၼ်းဢမ်ႇႁဵတ်းလႆႈလႃးလႃးၼႆႉ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းႁဵတ်းယၢပ်ႇ ပေႃးယင်းတိုၵ်ႉၼုမ်ႇတိုၵ်ႉၵမ် မၼ်းဝႃႈၼႆႉ တေသွၵ်ႈႁႃတြႃးၼႆႉ ဢမ်ႇပေႃးၶႂ်ႈမီး မၼ်းပၢႆးၵႄႇ မၼ်းပဵၼ်ၶၢဝ်းယၢမ်းယင်းတိုၵ်ႉလူဝ်ႇႁဵတ်းလူဝ်ႇႁႃ လူဝ်ႇၶႂ်ႈႁူႉၶႂ်ႈႁၼ် ၼႂ်းလူၵ်ႈလေႃးၵယူႇၼႆလႄႈ မၼ်းယင်းထၢင်ႇယႂ်ႇ ၼႂ်းလူၵ်ႈလေႃးၵယူႇၼႆလႄႈ ၵွပ်ႈၼၼ်လႄႈ ပိူၼ်ႈၵေႃႈႁဵၼ်းႁူႉဢဝ် လွင်ႈပိင်ႇၺႃႇ တၢင်းႁူႉတၢင်းမေႃၼႆႉၼႃႇ ၸဝ်ႈၵဝ်ႇၼႆႉ တေလႆႈမီး ပၢႆးပိင်ႇၺႃႇ ၼႂ်းလေႃးၵ တေလဵင်ႉတွင်ႉလဵင်ႉသူပ်း တေႁဵတ်းႁႂ်ႈၸိူဝ်ႉၶိူဝ်းပီႈၼွင်ႉ ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ႁဵတ်းႁႂ်ႈၼႂ်းဝၢၼ်ႈၼႂ်းၶူင်ႇ ၶိုၼ်ႈယႂ်ႇမႂ်ႇသုင်မႃးၼႆႉ ၵမ်ႈၼမ်ၼမ်ၼႆႉ မၼ်းတေၵႆႉၵႂႃႇတၢင်းၼၼ်ႉပႆၼမ်။ ပေႃးၼႂ်းပုတ်ႉထၸဝ်ႈဝႃႈ မိူဝ်ႈပၢၼ်ပုတ်ႉထၸဝ်ႈႁဝ်းတႄႉၼႆႉၵေႃႈ တေလႆႈႁဵၼ်းႁႃဢွၼ်တၢင်း တေလႆႈပရိယတ်ႉတိ ႁဵၼ်းႁူႉဢဝ် ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈယဝ်ႉၼႆႉ ပေႃးထိုင်တီႈႁဵၼ်းယဝ်ႉၼႆႉၵေႃႈ တေလႆႈၸၢင်ႈတိုဝ်းၵမ်ၸွမ်းၼႆႉ မၼ်းငၢမ်ႇၵႂႃႇၸွမ်းၵၼ်တင်းသွင်ဢၼ်ၵမ်းလဵဝ်။ ပရိယတ်ႉတိ ပฏิပတ်ႉတိ ၼၼ်ႉၵေႃႈ ၶၼ်ႇထႃႇထုရ လႄႈ ဝိပသ်သၼႃႇထုရ မၼ်းပဵၼ်ၶၢဝ်းယၢမ်းတီႈဢၼ် ပုၼ်ႈတႃႇ တႃႇတေႁဵတ်း ပုၼ်ႈတႃႇ ဢတ်ႉတႁိတၼႆႉ ဢၼ်ႁဝ်းႁူႉၵႂၢမ်း တေႃႇထိုင်ဢသၢၵ်ႈ 25 ၼႆႉ ပုၼ်ႈတႃႇ တၢင်းႁူႉတၢင်းမေႃၸဝ်ႈၵဝ်ႇ။ ၵႃႈၼႂ်း ပရႁိတၼႆႉ ပုၼ်ႈတႃႇၵူၼ်းတင်းၼမ် ဢၼ်ႁဝ်းလႆႈမေႃလိၵ်ႈမေႃလၢႆး မေႃတၢင်းႁူႉတၢင်းႁၼ်မႃး လွင်ႈသင်သေၵေႃႈယဝ်ႉယႃႇၼႆႉ ႁဝ်းတေလႆႈမႃးၸႂ်ႉတိုဝ်းၵမ် တေလႆႈမႃးဢဝ်သင်ႇသွၼ် လွင်ႈဢၼ်ပၢႆးပိင်ႇၺႃႇ တၢင်းႁူႉတၢင်းမေႃ တီႈဢၼ်ႁဝ်းလႆႈႁၢမ်ႈလႆႈႁဵၼ်းမႃးၼၼ်ႉ လႆႈႁွင်ႉဝႃႈပဵၼ် ပရႁိတ။ ၵမ်းၼႆႉ ဢတ်ႉတႁိတၼႆႉ ဝၢႆးသေ 50 လိူဝ်ပူၼ်ႉၵႂႃႇယဝ်ႉၼႆႉၵေႃႈ တေလႆႈႁဵၼ်း ပုၼ်ႈတႃႇတူဝ်ၸဝ်ႈၵဝ်ႇ တေလႆႈႁူႉ ၼႂ်းသဵတ်ႈၸႃႇတြႃး တီႈမၼ်းမီးယူႇၼႂ်းတူဝ်ၸဝ်ႈၵဝ်ႇ။ ဢမ်ႇပေႃးလူဝ်ႇဝူၼ်ႉလွင်ႈပိူၼ်ႈၼမ်ၵႃႈႁိုဝ်ယဝ်ႉၼႆႉ တေလႆႈၶတ်းၸႂ်တူဝ်ၸဝ်ႈၵဝ်ႇၼၼ်ႉ ထိုင်ပေႃးထိုင်တီႈထိုင်တၢင်း ၼႂ်းယွတ်ႈ ၼႂ်းၸိၵ်း ၼႂ်းၸွမ် ၼႂ်းသႃႇသၼႃႇပုတ်ႉထၸဝ်ႈၼၼ်ႉ ဢၼ်လႂ်ၽြႃးပဵၼ်ၸဝ်ႈယွင်ႈယေႃး ဢၼ်လႂ်သမ်ႉၽြႃးပဵၼ်ၸဝ်ႈပၼ်ႁႅင်း ယိူင်းဢၢၼ်းပုတ်ႉထၸဝ်ႈတႄႉတႄႉ သမ်ႉမီးသင်တႄႉ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈၵူႈသူသူၼၼ်ႉၼႆႉၵေႃႈ ယိူင်းဢၢၼ်းႁႂ်ႈ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဢေႃးၶႃႉလူင်သီႇမႄႈ ႁႂ်ႈပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ် ၼႆႉပဵၼ်ယိူင်းဢၢၼ်းၶွင်ပုတ်ႉထၸဝ်ႈ။ ၵွပ်ႈပိူဝ်ႈၼၼ် တႃႇတေလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼၼ်ႉၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈႁဵၼ်းႁူႉဢဝ်လွင်ႈတၢင်းဝိပသ်သၼႃႇထုရႃႉ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ႁဵတ်းတူၺ်းသၽႃႇဝပိူင်တႄႉ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်လႆႈယူႇ တီႈဢၼ်မၼ်းႁၼ်ယူႇ ၸႅင်ႈၸႅင်ႈလႅင်းလႅင်း တီႈႁၼ်ယူႇၵူႈၵေႃႉၵေႃႉၼႆႉ ဝိပသ်သၼႃႇၼႆႉ ပွင်ႇဝႃႈ မၼ်းႁၼ်ယူႇ ၸႅင်ႈၸႅင်ႈလႅင်းလႅင်း ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ဢမ်ႇလူဝ်ႇပႂ်ႉမိုဝ်ႉပႂ်ႉဝၼ်း ဢမ်ႇလူဝ်ႇၸႂ်ႉၶၢဝ်းယၢမ်း ႁိုင်ပဵၼ်လိူၼ်ပဵၼ်ပီ ဢမ်ႇၸႂ်ႈၼႆႉ။ ပေႃးဝႃႈႁဝ်းၼင်ႈလပ်းတႃၵႂႃႇမိူဝ်ႈလႂ်ၵေႃႈ မၼ်းတိုၼ်းႁၼ်မိူဝ်ႈၼၼ်ႉၵမ်းလဵဝ်။ လွင်ႈသၽႃႇဝ တီႈဢၼ်မၼ်းပဵၼ်ယူႇ ၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ သၢမ်တူဝ် တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် တီႈဢၼ်ႁဝ်းၶိုၼ်းတေၵႂႃႇႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ တၢင်းၼွၵ်ႈလႄႈသင် တၢင်းၼႂ်းလႄႈသင်။ တၢင်းၼွၵ်ႈတႄႉၵေႃႈ မၼ်းတိုၼ်းႁၼ် မၼ်းၼႄၼမ်ႉၼႄတူဝ် မၼ်းပဵၼ် ႁဝ်းပဵၼ်ရုပ်ႈပထမ်းၼႃႇ မၼ်းပဵၼ်ရုပ်ႈတြႃးၼၼ်ႉၼႃႇ တၢင်းၼွၵ်ႈၼၼ်ႉ။ လူၺ်ႈၵၢၼ်ၼႂ်းရုပ်ႈတြႃးၼၼ်ႉ တႃႇႁဝ်းတေပွင်ႇၸႅင်ႈလႅင်းၸႂ် တႃႇတေၶဝ်ႈဢူၵ်းၶဝ်ႈၸႂ် ရုပ်ႈတြႃးတၢင်းၼွၵ်ႈၼၼ်ႉ မၼ်းၶႂ်ႈၶႄဝႆႉ။ ၵွပ်ႈၼၼ်လႄႈ ႁဝ်းတေလႆႈမႃးႁႃရုပ်ႈတြႃးတၢင်းၼႂ်း။ ရုပ်ႈတြႃးတၢင်းၼႂ်းၼႆႉ မၼ်းပႃးၼၢမ်ႇ မၼ်းပဵၼ်ၼႃႇမထမ်းၼႃႇ မၼ်းၸင်ႇတေႁွတ်ႈထိုင်လႆႈ။ ၵွပ်ႈပိူဝ်ႈၼႂ်းရုပ်ႈ ၼႂ်းၼၢမ်ႇတြႃးၼၼ်ႉၼႆႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေရုပ်ႈၼႆႉ မၼ်းၸင်ႇတေၵိူတ်ႇၶိုၼ်ႈပဵၼ်ၼၢမ်ႇတြႃးမႃးၼႆႉ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ။ ပေႃးဝႃႈၼႂ်းၶၼ်ႇထႃႇႁႃႈပိူင်ၼႆႉ ပေႃးမႃးယေႃႈၵႅပ်ႈတႄႉ မၼ်းမီးသွင်ဢၼ် ရုပ်ႈလႄႈၼၢမ်ႇ။ ၼႂ်းရူႇပၶၼ်ႇထႃႇလႄႈသင် ပဵၼ်ရုပ်ႈ၊ ဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ၼၢမ်ႇထၢတ်ႈ။ ပေႃးယေႃႈတႄႉၵေႃႈ မီးသွင်တူဝ်၊ ပေႃးၵႂၢင်ႈၵေႃႈ မီးႁႃႈတူဝ် ၼႂ်းၶၼ်ႇထႃႇႁႃႈပိူင်ၼၼ်ႉ။ ယေႃႈလူင်းမႃးထႅင်ႈ ပဵၼ်ရုပ်ႈ ဝိၺၢၼ်ႇ ဝေႇတၼႃႇ ၼၼ်ႉၵေႃႈ ရုပ်ႈ ၸႂ် ၸေႇတသိၵ်ႈ ရုပ်ႈ မီးသၢမ်ဢၼ်။ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် မၼ်းတေလႆႈၽၢၼ်ႇပူၼ်ႉၼႂ်းၸႂ် ၼႂ်းၸေႇတသိၵ်ႈ ၼႂ်းရုပ်ႈဢႃႉ မၼ်းတေလႆႈၽႃႈဝၢင်းပႅတ်ႈယဝ်ႉၼႆၵေႃႈ မၼ်းၸင်ႇတေပဵၼ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် မၼ်းဢမ်ႇၸႂ်ႈတူဝ်ႁဝ်းၼႆႉ မၼ်းပဵၼ်ရုပ်ႈၼၼ်ႉ၊ ၸႂ်ႈ ၸႂ်ႁဝ်းပဵၼ်ဝိၺၢၼ်ႇ ၸႂ်ၸဵပ်းႁဝ်းပဵၼ်ဝေႇတၼႃႇလႄႈသင် ပဵၼ်ၸေႇတသိၵ်ႈလႄႈသင် ၸိူဝ်းၼႆႉ။ ၵွပ်ႈပိူဝ်ႈၼၼ် ပေႃးတြႃးတႄႉ မၼ်းမီးၼမ်ၼင်ႇၵဝ်ႇ၊ မၼ်းမီးၵႅပ်ႈၵႅပ်ႈဝႆႉၼင်ႇၵဝ်ႇ။ ၵူၺ်းၵႃႈ ဢၼ်လူဝ်ႇၼမ်ၼႆႉ ႁဝ်းလူဝ်ႇမီးတၢင်းယိူၼ်ႉၼမ်၊ မီးလွင်ႈတၢင်းၶတ်းၸႂ်ႁဵတ်းၼမ်၊ မီးလွင်ႈတၢင်းတေႃႇသူႈၸွမ်းမၼ်းၼမ်ၼမ်၊ ႁၼ်ၼမ်ၼမ် ဝူၼ်ႉၼမ်ၼမ်၊ ႁၼ်ယဝ်ႉႁၼ်ထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ယႃႇပေၵူဝ်မၼ်းတေၵႄႇ။ ၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉ။ လွင်ႈတၢင်းယိူၼ်ႉႁဝ်းၼၼ်ႉ လွင်ႈတၢင်းၶတ်းၸႂ်ႁဝ်းၼၼ်ႉ လွင်ႈတၢင်းသိုပ်ႇတြႃးႁဝ်းၼၼ်ႉၼႆႉၵေႃႈ ဢမ်ႇၸႂ်ႈဝႃႈ မၼ်းၼမ်ၼႆ မၼ်းလီ ဢမ်ႇၸႂ်ႈ။ ၼမ်ၵႃႈႁိုဝ်ၵေႃႈ မၼ်းလီၵႃႈၼၼ်ႉ။ ႁဝ်းၼင်ႈလႆႈၼမ်ၵႃႈႁိုဝ် ၼင်ႈလႆႈႁိုင်ၵႃႈႁိုဝ် ၶၢမ်ႇတုၵ်ႉၶလႆႈၼမ်ၵႃႈႁိုဝ် ၶၢမ်ႇၸဵပ်းလႆႈၼမ်ၵႃႈႁိုဝ် ၶၢမ်ႇဝေႇတၼႃႇလႆႈၼမ်ၵႃႈႁိုဝ်ၼႆၵေႃႈ ပွင်ႇဝႃႈ ၼမ်ႉတွၼ်းမၼ်းၼမ်ၵႃႈၼၼ်ႉ။ ၵွပ်ႈပိူဝ်ႈသင်ၼႃႇ မၼ်းတေၵႂႃႇယႃႉပႅတ်ႈ တီႈတၢင်းၼႂ်းႁဝ်း တီႈမၼ်းပဵၼ်ယူႇမီးယူႇၼႃႇ၊ လွင်ႈဢၵုသူဝ်ႇၵၢမ်ႇ တီႈမၼ်းပဵၼ်ယူႇမီးယူႇ တီႈၵိလေႇသႃႇ တီႈမၼ်းၽင်လိုၵ်ႉဝႆႉယူႇၼၼ်ႉ မၼ်းတေၵႂႃႇယႃႉ ယႃႉယဝ်ႉယႃႉထႅင်ႈ တေႃႇသူႈယဝ်ႉတေႃႇသူႈထႅင်ႈ ၼင်ႇႁိုဝ်လႄႈ မၼ်းပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇႁိုဝ်ပေႃးတေတူၵ်းပုတ်းၶၢတ်ႇလႆႈၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးဢမ်ႇမီးႁႅင်းဝေႇတၼႃႇ ပေႃးဢမ်ႇမီးႁႅင်းၸဵပ်း ပၼ်ဝႃႈၼၼ် ၸႂ်ႁဝ်းၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ် မၼ်းဢမ်ႇၸၢင်ႈၸူႉလႆႈ ပဵၼ်ဢၼ်ၼိုင်ႈဢၼ်လဵဝ်။ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းပူင်ႉပိဝ်ၵႂႃႇ ၵူႈၽၢႆႇၵူႈပၢႆး ဢဝ်ဢၼ်လႂ်တႄႉတႄႉၵေႃႈဢမ်ႇလႆႈ ဝၢင်းဢၼ်ၼိုင်ႈဢၼ်ၼိုင်ႈပေႃႇ ဝူၼ်ႉဢၼ်ၼိုင်ႈဢၼ်ၼိုင်ႈပေႃႇ မၼ်းပဵၼ်ၵႂႃႇၸိူင်ႉၼၼ်တိၵ်းတိၵ်း။ ပေႃးမၼ်းဢမ်ႇၸဵပ်းတႄႉတႄႉ ဢမ်ႇတုၵ်ႉၶတႄႉတႄႉၼႆ တိုၼ်းၸဵပ်းၵေႃႈၸဵပ်း ၸႂ်ၵေႃႈႁမ်ႉၽူင်ႉပိဝ်ၵႂႃႇၸွမ်းလၢႆးလဵဝ်ၵၼ်ၸိူင်ႉၼႆ ပွင်ႇဝႃႈမၼ်းဢမ်ႇႁၼ်ဢၼ်လႂ်ဢၼ်ၼိုင်ႈတႄႉတႄႉ မၼ်းဢမ်ႇၸဵပ်းတႄႉတႄႉလႄႈ မၼ်းပိဝ်။ ပေႃးႁဝ်းမႃးၼင်ႈတူၺ်းၼႆ ၽွၼ်းလီမၼ်းၼၼ်ႉၼႆ ပေႃးႁဝ်းမႃးၼင်ႈၼႆ ပေႃးမၼ်းၸဵပ်းတုၵ်ႉၶမႃးယဝ်ႉၼႆ ၸႂ်ဢၼ်ၽူင်ႉပိဝ်ၼႆႉၵေႃႈ မၼ်းၵိုတ်းပႅတ်ႈလၢႆးလဵဝ်မၼ်း။ ႁဝ်းဝႃႈတုၵ်ႉၶတူဝ်ၼႆႉ မၼ်းၶိုၼ်းတုၵ်ႉၶၸႂ်ဢႃႈ။ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ မၢင်ပွၵ်ႈၼႆႉ ႁဝ်းၶၢမ်ႇယၢပ်ႇၶၢမ်ႇၽိုတ်ႇ လွင်ႈဢၼ်ႁဝ်းႁဵတ်းပၢႆးမၢၵ်ႈမီးလီပဵၼ် ႁဵတ်းလွင်ႈၵၢၼ်ၵူၼ်းႁေႃၵူၼ်းႁိူၼ်းၸိူဝ်းၼႆႉၵေႃႈ ႁဝ်းၵေႃႈတုၵ်ႉၶ ဢၢၼ်ႇႁူဝ်ဝၼ်းႁူဝ်ဝူင်ႈ ႁူဝ်လိူၼ်ႁူဝ်ပီ ၵႃႈၸူဝ်ႈတေလႆႈ ဢုတ်ႉၸႃႇၶူဝ်းၶွင် ရတၼႃႇငိုၼ်းၶမ်း ၵႃႈၸူဝ်ႈတေမီးႁေႃမီးႁိူၼ်း ၵႃႈၸူဝ်ႈတေမီးလုၵ်ႈမီးလၢၼ် ၵႃႈၸူဝ်ႈတေမီးလူတ်ႉမီးၵႃး မီးဢုတ်ႉၸႃႇၶူဝ်းၶွင် ရတၼႃႇၸိူဝ်းၼႆႉၵေႃႈ ငၢႆႈငၢႆႈ ၵႃႈၸူဝ်ႈတေလႆႈမႃးပဵၼ်မႃးၼႆႉၵေႃႈ ၸႂ်ႉၶၢဝ်းယၢမ်းႁိုင် တေလႆႈၶၢမ်ႇယၢပ်ႇၶၢမ်ႇတုၵ်ႉၶ တေလႆႈႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႃႇ ၵႃႈၸူဝ်ႈမၼ်းတေလႆႈမႃး။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တြႃးၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းၵေႃႈတေလႆႈၶၢမ်ႇယၢပ်ႇ ၼင်ႇလႄႈမၼ်းပေႃးတေမူတ်း ၼင်ႇႁိုဝ်ပေႃးတေၶၢတ်ႇတူၵ်းပုတ်းလႆႈၼၼ်ႉၼႆႉၵေႃႈ ၵေႃႈဢဝ်လွင်ႈတၢင်း တီႈမၼ်းပဵၼ်ယူႇ မၼ်းၸဵဝ်းမႃးဝႆးၵေႃႈ မၼ်းၸဵဝ်းသုတ်းဝႆးၼၼ်ႉၼႃႇ ႁဝ်းပွင်ႇၶေႃႈၼႆႉ။ ၸဵပ်းၼၼ်ႉ မၼ်းမႃးဝႆးၵိုဝ်းၵေႃႈ မၼ်းသုတ်းဝႆးၵႃႈၼၼ်ႉ။ တုၵ်ႉၶၼၼ်ႉ မၼ်းမႃးၼမ်ၵိုဝ်းၵေႃႈ မၼ်းသုတ်းဝႆးၵႃႈၼၼ်ႉ။ ပေႃးမၼ်းၼၢၼ်းမႃးၼႆႉ မၼ်းၼၢၼ်းသုတ်းဢႃႈ။ မၼ်းမႃး မႃးၶၢတ်ႇၶၢတ်ႇၸိူင်ႉၼႆၼႆႉ မၼ်းသုတ်းလႆႈငၢႆႈငၢႆႈ၊ မၼ်းယင်းတိုၵ်ႉၶွင်ႉတိုၵ်ႉၶမ်ဝႆႉ လၢႆၽၢႆႇလၢႆပၢႆး လၢႆတီႈလၢႆတၢင်းယူႇ။ တေႃႈပေႃးမႃးၼင်ႈတြႃးၵမ်းလဵဝ်ၼႆႉ ၸဵပ်းၵိူတ်ႇၵမ်းလဵဝ် တုၵ်ႉၶၵိူတ်ႇၵမ်းလဵဝ် ပေႃးမွၵ်ႈၼင်ႈၼႆႉ မွၵ်ႈ 3 မိၼိတ်ႉ 5 မိၼိတ်ႉၵေႃႈ ၵိူတ်ႇၵမ်းလဵဝ်ၼႆႉ ဢၼ်ၼၼ်ႉၼႃႇ မၼ်းတေၸဵဝ်းသုတ်း ၸဵဝ်းသဵင်ႈ ၸဵဝ်းမူတ်း။ ပေႃးယူႇယူႇ ၸဵပ်းဢမ်ႇမီး တုၵ်ႉၶဢမ်ႇမီးၼႆႉ မၼ်းၼၢၼ်းၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉတီႈပွင်ႇဝႃႈ ႁဝ်းၼင်ႈတြႃးၼႆႉ ပေႃးမၼ်းၸဵပ်း ပေႃးမၼ်းတုၵ်ႉၶမႃးၼႆႉ ႁဝ်းပေႃးၼင်ႈမႃး ပေႃးပဵၼ်လၢႆဝၼ်းယဝ်ႉၼႆ ယင်းတိုၵ်ႉၸဵပ်း ယင်းတုၵ်ႉၶယူႇ။ ႁဝ်းၼင်ႈတြႃးမႃးၼႆႉ ပေႃးပဵၼ်လၢႆပီလၢႆပွၵ်ႈၵေႃႈ ယင်းတုၵ်ႉၶ ယင်းတိုၵ်ႉၸဵပ်းယူႇ။ ၵေႃႈၵိလေႇသႃႇ ယင်းတိုၵ်ႉမီးယူႇၼႃႇ မၼ်းၵေႃႈၸဵပ်းယူႇၼႃႇ။ ၵိလေႇသႃႇတိုၵ်ႉမီးယူႇလူး ၵေႃႈယင်းဝႃႈၸဵပ်းယူႇၵူၺ်းလူး။ တေဢမ်ႇႁႂ်ႈၸဵပ်းၸိူင်ႉႁိုဝ်။ ပေႃးမိူဝ်ႈလႂ်လႄႈ မၼ်းၸဵပ်းမႃးၼႆႉၼႃႇ ႁဝ်းတေမွၵ်ႇၼႄ လွင်ႈတၢင်းၵိလေႇသႃႇ ၼႂ်းပုထုဇၼ်ႇၼႆႉ မၼ်းမီးပၢၵ်ႇတဵမ်တဵမ် မီးယူႇပၢၵ်ႇတဵမ်တဵမ်ဢႃႈ။ မၼ်းၼိုင်ႈၸဵပ်းယူႇ ၵူႈၶိင်ႇၵူႈၶၢဝ်းယၢမ်းမၼ်းၼႃႇ။ ႁဝ်းၼင်ႈမိူဝ်ႈလႂ်ၵေႃႈ မိူဝ်ႈယင်းတိုၵ်ႉပဵၼ်ပုထုဇၼ်ႇ ႁဝ်းၶႂ်ႈႁဵတ်းတြႃးမႃး ဢၼ်ႁူဝ် 10 ပီ 20 ပီ 30 ပီၵေႃႈယဝ်ႉဢႃႈ။ ဢၼ်ဝႃႈၼင်ႈလႄႈမၼ်းၸဵပ်းၼႆႉ မၼ်းဢမ်ႇလီၼင်ႇၵဝ်ႇ။ ၵူၺ်းၵႃႈ ႁူႉလၢႆးမၼ်းၼၼ်ႉၼႃႇၼေႃႈ။ ပေႃးၼင်ႈမဵဝ်းၼႆႉ မၼ်းဢမ်ႇၸဵပ်းဢႃႈ၊ ပေႃးၼင်ႈမဵဝ်းၵဝ်ႇမဵဝ်းလဵဝ်တိၵ်းတိၵ်းတႄႉ ဢၼ်ၼၼ်ႉၵေႃႈဢမ်ႇၸဵပ်းၼႃႇ၊ ဢတ်ႉတမၼ်းၵေႃႈၼွၼ်းလပ်းပႅတ်ႈယဝ်ႉၼႃႇ။ ၵူၺ်းၵႃႈ လၢႆးမၼ်း ပေႃးၶႂ်ႈၸဵပ်းမၼ်းၵိူတ်ႇၶိုၼ်ႈၼႆၸိုင် ႁဝ်းၼင်ႈထမ်ႇမတႃႇၵေႃႈ ၼင်ႈတၢင်ႇသုင်၊ ႁဝ်းယၢမ်ႈၼင်ႈတၢင်ႇၵႂႃႇၵေႃႈ ၼင်ႈတူၺ်းတၢင်ႇသၢႆႉ၊ ပေႃးႁဝ်းယၢမ်ႈၼင်ႈယူဝ်းယူဝ်းၼႆၵေႃႈ ၼင်ႈတူၺ်းမႁႃႇပလိၼ်ႇတူၺ်း။ မၼ်းတေပေႃႇဢမ်ႇပေႃႇ ၸၢမ်းတူၺ်း။ မၼ်းတိုၼ်းတေၽုတ်းပေႃႇမႃး ပွင်ႇဝႃႈ ပေႃးႁဝ်းယင်းတိုၵ်ႉမီးၸဵပ်း မီးတုၵ်ႉၶၶၢၼ်ၸႂ်ယူႇၼႆႉ မၼ်းၵေႃႈတိုၵ်ႉ ၵိလေႇသႃႇၼႆႉ ယင်းတိုၵ်ႉမီးၽင်။ ဢမ်ႇၸႂ်ႈဝႃႈ ႁဝ်းၼင်ႈၼႆႉ မၼ်းၸဵပ်းလႄႈ ၵိလေႇသႃႇမူတ်း ဢမ်ႇၸႂ်ႈၼင်ႇၵဝ်ႇ။ ပေႃးမိူဝ်ႈလႂ် မၼ်းပႆႇၶၢတ်ႇတူၵ်းၵႂႃႇ ၸႂ်ဢတ်ႉတမၼ်းပႆႇတၢႆတိူဝ်ႉၵေႃႈ ၵိလေႇသႃႇၵေႃႈ ယင်းတိုၵ်ႉမီးယူႇ။ ၵွပ်ႈပိူဝ်ႈဢီႈသင်ၵေႃႈယဝ်ႉယႃႇ ပေႃးႁဝ်းယၢမ်ႈၵႂႃႇသဵၼ်ႈတၢင်းၵဝ်ႇတိၵ်းတိၵ်းယဝ်ႉၼႆၵေႃႈ မၼ်းယၢမ်ႈမၼ်းလိုၼ်းယဝ်ႉၼႃႇ။ ႁဝ်းၵေႃႈသမ်ႉလူဝ်ႇၶိုၼ်းပိၼ်ႇသဵၼ်ႈတၢင်းမႂ်ႇတူၺ်း။ ပိၼ်ႇသဵၼ်ႈတၢင်းမႂ်ႇ ဢၼ်ဝႃႈၼၼ်ႉ လၢႆးဝႆႉဝၢင်းတူဝ်ဝၢင်းၸႂ်ႁဝ်း လၢႆးၼင်ႈႁဝ်း ပိၼ်ႇသဵၼ်ႈတၢင်းမႂ်ႇ။ ၵွပ်ႈပိူဝ်ႈၼၼ် တၢင်းႁႃတုၵ်ႉၶ ဢၼ်ဝႃႈၼႆႉ ပေႃးမၼ်းဢမ်ႇႁၼ်လႃးလႃးၼႆ ႁဝ်းတေလႆႈၼင်ႈၼိူဝ်မၢၵ်ႇႁိၼ်ၵွၼ်ႇ။ မိူဝ်ႈပၢၼ်ပုတ်ႉထၸဝ်ႈႁဝ်းၼၼ်ႉၼႆၵေႃႈ မၼ်းမီးလၢႆၸဝ်ႈလၢႆပႃးၼႃႇ ႁႃတၢင်းတုၵ်ႉၶၼႆႉ။ မၢင်ၵေႃႉၼႆႉ ပေႃးဢဝ်မၢၵ်ႇႁိၼ်ထုပ်ႉၶႃလူး ႁႃဝေႇတၼႃႇၼၼ်ႉ တေႃႇထိုင်ပေႃးယၵ်ႉတူၺ်း ထုပ်ႉၶႃ ဢဝ်ၶႃပေႃးႁၵ်းၵႂႃႇၼၼ်ႉ ပေႃးလိူတ်ႈၵႂႃႇ ပေႃးၸဵပ်းၵႂႃႇၼႆႉ မၼ်းၸင်ႇတေယၵ်ႉပဵၼ်တြႃး လႆႈတြႃးၵေႃႈမီး။ မၼ်းမီးလၢႆၵေႃႉလၢႆၸဝ်ႈဢႃႈ။ ပေႃးႁဝ်းၵႂႃႇဢၢၼ်ႇတူၺ်း ၼႂ်းပိုၼ်းၶွင်သႃႇဝၵ ၽြႃးပဵၼ်ၸဝ်ႈႁဝ်းၼႆႉ မၢင်ၸဝ်ႈသမ်ႉ ပေႃးၼင်ႈမိူဝ်ႈလႂ် ႁဝ်းလႆႈဢၽိၺ်ႇၺၢၼ်ႇ လႆႈလေႃးၵီႇသၢၼ်ႇတိၵ်းတိၵ်း ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်တိၵ်းတိၵ်း။ ဢၼ်ၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၸင်ႇတေဢဝ်မိတ်ႈထႃႁူဝ်ၼၼ်ႉၼႃႇ ၸင်ႇတေပၢတ်ႇ ႁႂ်ႈမၼ်းပေႃးလိူတ်ႈဢွၵ်ႇၵွၼ်ႇၼႃႇ ၸင်ႇတေတူၺ်းၼၼ်ႉလႄႈ ယၵ်ႉႁႂ်ႈမၼ်းပဵၼ်တြႃးၼႆႉ ၸင်ႇတေလႆႈတြႃးၵႂႃႇၵေႃႈမီး။ လၢႆးပိူၼ်ႈႁႃတြႃးၼႆႉ ဢမ်ႇငၢႆႈငၢႆႈ။ လႄႈ သင်ၸဝ်ႈရႁၢၼ်းၶဝ် တီႈဢၼ်ၶဝ်ၶဝ်ႈထိူၼ်ႇၶဝ်ႈပႃႇၵႂႃႇၼၼ်ႉ ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တႃႇႁႃတြႃးၼႆႉၸိုင် ၵမ်းၼႆႉ သိူဝ်ၵၢပ်ႈၵႂႃႇ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ ပေႃးသိူဝ်ၵၢပ်ႈၵႂႃႇၵေႃႈ ၵႃႈလႆႈယၵ်ႉပဵၼ်တြႃး။ ၸဝ်ႈတေလႆႈတြႃးၵႂႃႇၵေႃႈ သိူဝ်ၶူပ်းမႃးတေႃႇထိုင် တီႈၽႃႇတိၼ်တႃတိၼ်ၼၼ်ႉလႄႈသင် ယၵ်ႉပဵၼ်တြႃး ၸင်ႇတေတူၵ်းပဵၼ်ဢရိယႃႇၵႂႃႇ။ ၶူပ်းၶိုၼ်ႈမႃးထိုင်ႁူဝ်ၶဝ်ႇ သမ်ႉၶိုၼ်ႈထႅင်ႈ ၶူပ်းမႃးထိုင်ငဝ်ႈၶႃ သမ်ႉၶိုၼ်ႈၵႂႃႇ ၶူပ်းတေႃႇထိုင်တွင်ႉဢႃႈ။ ၸင်ႇတေပဵၼ်ရႁၢၼ်းတႃႇၵေႃႈ မီးတင်းၼမ်။ ပေႃးႁဝ်းမိူဝ်းတူၺ်းၼႂ်းပိုၼ်း တၢင်းႁႃတုၵ်ႉၶၼႆႉ ယႃႇပေၵူဝ်ဝႃႈ ပေႃးမႃးၼင်ႈတြႃးၼႆႉ ယင်းတိုၵ်ႉၸဵပ်းယူႇၼႆႉ မၼ်းပဵၼ်တြႃးယူႇၼႆႉ မၼ်းဢမ်ႇၸႂ်ႈၼႃႇ။ မိူဝ်ႈႁဝ်းၼင်ႈတႄႉၼႃႇ မၼ်းလိူဝ်ဢူၵ်းလိူဝ်ၸႂ်ၼႆႉ။ ပေႃးႁဝ်းပေႃးၵႂႃႇၼႆႉ ႁဝ်းမႃးထတ်းတူၺ်းၸႂ်ႁဝ်း မိူဝ်ႈႁဝ်းၼင်ႈၼႆႉ မၼ်းပဵၼ်ထမ်ႇမတႃႇမၼ်း။ မိူဝ်ႈႁဝ်းတိုၵ်ႉႁဵတ်းၵၢၼ်မၼ်းၵေႃႈ ၵူၼ်းႁဝ်းႁဵတ်းၵၢၼ်သင်ၵေႃႈ မၼ်းတိုၵ်ႉႁိူဝ်ႉဢွၼ်တၢင်းၵွၼ်ႇ။ ႁဝ်းႁဵတ်းၵၢၼ်ႁႆႈၵၢၼ်သူၼ်ၵေႃႈ ႁဝ်းၶုတ်းသူၼ်ၵေႃႈ မၼ်းတိုၵ်ႉယွႆႉၶႆႈလႆႈယူႇယဝ်ႉၼႃႇ။ ႁဝ်းႁဵတ်းၵၢၼ်သင်သေၵေႃႈယဝ်ႉယဝ်ႉ ႁဵတ်းၵၢၼ်ႁေႃၵၢၼ်ႁိူၼ်း ႁဵတ်းၵၢၼ် ႁဵတ်းႁႆႈႁဵတ်းသူၼ်ႁဵတ်းၼႃးၸိူဝ်းၼႆႉ ႁဵတ်းၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉ ဢွၵ်ႇတႃႈဢွၵ်ႇတၢင်း ၶပ်းလူတ်ႉၶပ်းလၢင်းၸိူဝ်းၼႆႉ မၼ်းတိုၵ်ႉတုၵ်ႉၶဢွၼ်တၢင်းဢႃႈ။ ပေႃးၵၢၼ်မၼ်းယဝ်ႉယဝ်ႉၼႆၵေႃႈ မၼ်းၵေႃႈၵိုတ်းယဝ်ႉ မၼ်းၵေႃႈဝဝ်တူဝ်ဝဝ်ၸႂ်ယဝ်ႉၼႃႇ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈဢၼ်ႁဝ်းႁဵတ်းၼႆႉ မၼ်းၶၢၼ်ၸႂ် မၼ်းတုၵ်ႉၶ။ ၵူၺ်းၵႃႈ ပေႃးႁဝ်းပေႃးႁဝ်းလူင်းၵႂႃႇယဝ်ႉၼႆ မၼ်းတုၵ်ႉၶ မၼ်းၸဵပ်းလူး။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းပဵၼ်တြႃးၼႃႇ။ ၸွင်ႇဝႃႈ ၼမ်ႉတွၼ်းမၼ်းၼႆႉ မၼ်းတေပဵၼ်ၸိူင်ႉၼၼ်မႃး။ ၵေႃႈၼႆ ပေႃးဝႃႈ ၸၢင်ႈတိုဝ်းၵမ်တြႃး ၼင်ႇႁိုဝ် ဝေႇတၼႃႇႁဝ်းၼၼ်ႉ ပေႃးတေယွမ်းလူင်းလႆႈၼၼ်ႉၼႆ တေလႆႈၶတ်းၸႂ်ဢဝ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼၼ်ႉၼႃႇ တူၵ်းၶၢတ်ႇဢႃႈ။ ပေႃးမိူဝ်ႈလႂ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇယဝ်ႉၼႆၵေႃႈ ၼႂ်းႁႅင်းဝေႇတၼႃႇ ဢၼ်မီးယူႇပၢၵ်ႇပုၼ်ႈၼၼ်ႉၼႆႉ မၼ်းၵွႆပႅတ်ႈယူႇ ၵႃႈႁိုဝ်ၼႆ မၼ်းၵွႆပႅတ်ႈယူႇ 25 ပုၼ်ႈ ၵိုတ်းထႅင်ႈယူႇ 75 ပုၼ်ႈ ဢၼ်ၸဵပ်းဢၼ်သႅပ်ႇၼၼ်ႉ။ ဢတ်ႉတဢၼ်ဝႃႈၼႆႉ မၼ်းဢမ်ႇမီးယဝ်ႉဢႃႈ။ ပေႃးမၼ်းၼင်ႈ မၼ်းၸဵပ်းၶႃၵေႃႈၸဵပ်းဝႃႈ မၼ်းသင်ႇႁႂ်ႈၽိုၼ်ႉႁႂ်ႈၼူင် ၶႂ်ႈၶၢႆႉၶႂ်ႈယၢႆႈဝႃႈ ဢၼ်ဝႃႈပဵၼ်တူဝ်ၵဝ်ဢၼ်မႃးၼႆႉ မၼ်းဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ၼႂ်းဝေႇတၼႃႇ တီႈဢၼ်ပၢၵ်ႇပုၼ်ႈၼၼ်ႉ မၼ်းယွမ်းၵႂႃႇယူႇ မၼ်းတၢႆပႅတ်ႈယဝ်ႉ 25 ပုၼ်ႈ ၵိုတ်းထႅင်ႈယူႇ 75 ပုၼ်ႈ။ ၵေႃႈၼႆ ပေႃးသိုပ်ႇႁဵတ်းၵၢၼ်တြႃးၵႂႃႇ တီႈတႄႉယဝ်ႉၼႆၸိုင် ဢဝ်တင်ႈတႄႇ သေႃးတႃႇပတ်ႉတိၽူဝ်ႇၼၼ်ႉ သိုပ်ႇၶိုၼ်ႈၵႂႃႇ တႃႇတေပဵၼ်သတၵႃႇမိမၵ်ႉ သတၵႃႇမိၽူဝ်ႇၼၼ်ႉၼႆၵေႃႈ ၶတ်းၸႂ် ပေႃးဝႃႈမၼ်း ၵိလေႇသႃႇ တီႈမၼ်းၶၢင်ႉဝႆႉယူႇၼၼ်ႉ ၼႂ်းပႅတ်ႇတူဝ် တီႈမၼ်းၶၢင်ႉဝႆႉၶိုင်ႈၶိုင်ႈၼၼ်ႉၼႆ ပေႃးမၼ်းၽႃႇသပ်းတတ်းပႅတ်ႈယဝ်ႉၼႆၵေႃႈ မၼ်းၵေႃႈၶၢတ်ႇတူၵ်းပႅတ်ႈ တင်း 25 ပုၼ်ႈ။ ဢၼ်ၸဵပ်းဢၼ်ဝေႇတၼႃႇၼႆႉ မၼ်းၵိုတ်းယူႇ 50 ၼႆႉ ၵိုတ်းယူႇ 50 ဢႃႈ ပၢၵ်ႇၼိုင်ႈၼၼ်ႉ။ ၵေႃႈၼႆ ပေႃးလုၵ်ႉဢဝ်တီႈသတၵႃႇမိၽူဝ်ႇၼၼ်ႉ ၸဝ်ႈသတၵႃႇမိၽူဝ်ႇၼၼ်ႉၼႆႉ သိုပ်ႇႁဵတ်းၵၢၼ်တြႃး ၶဝ်ႈပဵၼ်ဢၼႃႇၵႃႇမိမၵ်ႉ ယဝ်ႉၵေႃႈ ၶဝ်ႈၵႂႃႇပဵၼ်ဢၼႃႇၵႃႇမိၽူဝ်ႇယဝ်ႉၼႆၸိုင် ပေႃးပဵၼ်ဢၼႃႇၵႃႇမိယဝ်ႉၼႆၵေႃႈ ပွင်ႇဝႃႈ ၵိလေႇသႃႇ တီႈဢၼ်မၼ်းမီးဝႆႉယူႇၼၼ်ႉၼႆႉ ၵွပ်ႈပိူဝ်ႈမၼ်းၵွႆပႅတ်ႈ ၵိလေႇသႃႇႁူၵ်းတူဝ် ၵမ်းလဵဝ်ၵၼ်ၼႆလႄႈ ဢၼ်ပၢၵ်ႇပုၼ်ႈၼႆႉ မၼ်းၶၢင်ႉထႅင်ႈၵႃႈႁိုဝ်ၼႆ မၼ်းၶၢင်ႉယူႇတင်း 25 ပုၼ်ႈၼႆႉ ၶၢင်ႉတင်း 25 ပုၼ်ႈ။ ထၢတ်ႈဢၼ်ၸဵပ်း ဢၼ်ၵႅၼ်ႇ ဢၼ်သႅပ်ႇ ဢၼ်မႆႈၼႆႉ မၼ်းဢမ်ႇမီးဢႃႈ။ မၼ်းမီးၵေႃႈ မၼ်းမီးဢိတ်းမီးဢွတ်း မၼ်းဢမ်ႇမီးၼမ်ဢႃႈ။ ၶၢင်ႉထၢတ်ႈၾႆးဢႃႈ။ ထၢတ်ႈလိၼ်မၼ်းၵေႃႈလူႉ ထၢတ်ႈလူမ်းမၼ်းၵေႃႈလူႉ ၵိုတ်းထႅင်ႈထၢတ်ႈၾႆးဢႃႈ။ ၵမ်းလိုၼ်းသုတ်းၼႆႉ ပဵၼ်ထၢတ်ႈၾႆးဢႃႈ။ မၼ်းၵေႃႈတေၶၢင်ႉယူႇ မွၵ်ႈၵႃႈ ၼႂ်း 25 ပုၼ်ႈ။ ပွင်ႇဝႃႈ မိူဝ်ႈၶၢဝ်းယၢမ်းဢၼ်ႁဝ်းပဵၼ်ၸၢင်ႉတိုဝ်းၵမ် ပုထုၸၼႃႇ တေၶဝ်ႈပဵၼ်သေႃးတႃႇပၼ်ႇ သေႃးတႃႇပၼ်ႇ တေၶဝ်ႈပဵၼ်သၵိတႃႇၵႃႇ မၼ်းတေလႆႈပိုင်ႈဢိင်လိူဝ်သေ ထၢတ်ႈလူမ်းထၢတ်ႈၾႆးပၢႆးၼမ်။ ၵမ်ႈၼမ်ၼႆႉ တေလႆႈပိုင်ႈဢိင်ထၢတ်ႈၾႆးဢႃႈ ထၢတ်ႈလူမ်းၼႆႉ မၼ်းႁၼ်ၼမ်။ လိူဝ်သေၼၼ်ႉၼႆႉ ထၢတ်ႈၾႆးၼႆႉၵေႃႈ မၼ်းဢမ်ႇၸႂ်ႈပဵၼ်ၾႆးတႄႉတႄႉၼင်ႇၵဝ်ႇ၊ ၾႆးဢၼ်သႅပ်ႇတႄႉတႄႉ ယင်းဢမ်ႇပႆႇၸႂ်ႈတႄႉတႄႉတိူဝ်ႉ၊ မၼ်းတိုၵ်ႉၵႅမ်ၸွမ်းထၢတ်ႈလူမ်းယူႇတႄႉတႄႉ။ ဢမ်ႇၸႂ်ႈဝႃႈမၼ်းပဵၼ် တေလႆႈပႃးထၢတ်ႈၾႆးၼမ်ၼမ် ဢမ်ႇၸႂ်ႈၼင်ႇၵဝ်ႇ။ တေလႆႈပိုင်ႈဢိင်ဢၼ်ၼၼ်ႉ တင်းသွင်ဢၼ်။ ၵမ်းၼႆႉ ပေႃးဝႃႈၶဝ်ႈပဵၼ် သတၵႃႇမိၽူဝ်ႇ တႃႇတေၶဝ်ႈပဵၼ် ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇၼၼ်ႉၼႆႉ သမ်ႉတေလႆႈပဵၼ်ထၢတ်ႈလိၼ်၊ ထၢတ်ႈလိၼ်ဢၼ်တီႈမၼ်းႁႅင်းၼၼ်ႉၼႃႇ၊ ထၢတ်ႈလိၼ်ဢၼ်ယႂ်ႇဢၼ်ႁႅင်း မၼ်းတေလူႉ။ လႄႈသင်ၼႆ ပေႃးၶဝ်ႈပဵၼ်ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ယဝ်ႉတေၶဝ်ႈပဵၼ်ဢရထမၵ်ႉ ဢရထၽူဝ်ႇၼႆႉ မၼ်းသမ်ႉတေလႆႈၸႂ်ႉထၢတ်ႈၾႆးဢႃႈ။ ထၢတ်ႈၾႆးလႄႈထၢတ်ႈၼမ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ဝေႇတၼႃႇဢၼ်တီႈမၼ်းပဵၼ်ယူႇ မၼ်းၵေႃႈလူႉႁၢႆပႅတ်ႈ၊ မၼ်းပဵၼ်ၵရိယႃႇမၼ်းၼႆႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈၵေႃႈ မၼ်းပဵၼ်လွင်ႈၶၼ်ႇထႃႇ။ ၸင်ႇဝႃႈ ၸဝ်ႈရႁၢၼ်းတႃႇၶဝ်ၼႆႉ ပေႃးဝႃႈယူႇၵတ်းယဵၼ်ယဝ်ႉၼႆ မၼ်းပဵၼ်ၽြႃးသမႃႇဝတ်ႉၵႂႃႇလၢႆးလဵဝ်၊ မၼ်းၶဝ်ႈလႆႈၵမ်းလဵဝ်။ ပေႃးမၼ်းၵိုတ်းၵၢၼ်ၵိုတ်းငၢၼ်းယဝ်ႉၵေႃႈ ယူႇပဵၼ်ၽြႃးသမႃႇဝတ်ႉ ပဵၼ်သဢုပတိသေႇသၼိပ်ႉပၢၼ်ႇ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းဝေႇတၼႃႇၼၼ်ႉၼႆႉ မၼ်းမီးၵၼ်ၵူႈၵေႃႉယူႇ။ တွၼ်ႈၼင်ႇ ဢၼ်ပိူၼ်ႈပဵၼ်ဢရိယႃႇ ပိူၼ်ႈလႆႈမၵ်ႉတြႃး ၽူဝ်ႇတြႃးၼႆႉၵေႃႈ ယင်းမီးယူႇ ဝေႇတၼႃႇၼႆႉ ဢမ်ႇမီးၼႆႉ ဢမ်ႇၸႂ်ႈ။ ပေႃးဢမ်ႇမီးဝေႇတၼႃႇၼႆႉ ဢမ်ႇၸၢင်ႈဢဝ်လႅင်ႁဵတ်းတြႃးၼႃႇ။ တႃႇတေၽဝ်ပႅတ်ႈၵိလေႇသႃႇၼႆႉၵေႃႈ တေလႆႈပိုင်ႈ ဢမ်ႇမီးလႃးလႃးၼႆ တေၽဝ်လႆႈ ဢမ်ႇၸႂ်ႈ။ ၵူၺ်းၵႃႈ မိူဝ်ႈဢၼ်သဵၼ်ႈတႃႈသၢႆတၢင်း တေႁဵတ်းမၼ်းၼၼ်ႉ မၼ်းတေလႆႈ ပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးဢႃႈ။ ၼႂ်းတႃႇတေႁဵတ်းႁႂ်ႈၵၢၼ်ပဵၼ် ပုထုၸၼႃႇ တႃႇတေၶဝ်ႈပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇၼၼ်ႉ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆး။ ႁူႉလွင်ႈတၢင်းထၢတ်ႈလိၼ်ၼမ်ႉလူမ်းၾႆး လႄႈသင် သုၺ်ႇၺတ လႄႈသင်။ ၵေႃႈၼႆ ပေႃးမၼ်းယဝ်ႉတီႈလႃႈ တီႈမၼ်းပဵၼ်ၵၢၼ်ဢၼ်တေယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆ မၼ်းသမ်ႉတေလႆႈပိုင်ႈဢိင်ဢၼ်ထၢတ်ႈႁူႉ ထၢတ်ႈတင်းမူတ်းတင်းသဵင်ႈၼႆႉ ႁဝ်းဝႃႈထၢတ်ႈလိၼ်ၼမ်ႉလူမ်းၾႆး ထၢတ်ႈသုၺ်ႇၺတ ယဝ်ႉၵေႃႈထၢတ်ႈႁူႉတူဝ်ၼၼ်ႉ။ ပေႃးမိူဝ်ႈလႂ်ၵွႆပႅတ်ႈတူဝ်ႁူႉတူဝ်ၼၼ်ႉၼႆ မၼ်းမူတ်းသုတ်းသဵင်ႈဢႃႈ။ တူဝ်ႁူႉတူဝ်ၼၼ်ႉၼႃႇ မၼ်းပဵၼ်ဢၼ်တီႈလိုၵ်ႉလိူဝ်သေတင်းမူတ်းတင်းသဵင်ႈ။ ဢမ်ႇလူဝ်ႇပိုင်ႈဢိင်ၸဵပ်း ဢမ်ႇလူဝ်ႇပိုင်ႈဢိင်ဝေႇတၼႃႇ တူၺ်းတူဝ်ႁူႉဢၼ်ၼိုင်ႈဢၼ်လဵဝ်ၼႆလႄႈ ပေႃးတူဝ်ႁူႉၼၼ်ႉ မၼ်းတဵမ်ထူၼ်ႈလီငၢမ်းယဝ်ႉ မၼ်းဢမ်ႇမီးသင်မႃးယႃႉၵဝ်းယဝ်ႉၼႆ ထၢတ်ႈၾႆးၼႆႉ လုၵ်ႉၶိုၼ်ႈမႃး။ ပေႃးလုၵ်ႉၶိုၼ်ႈမႃးၵေႃႈ ၽဝ်ပႅတ်ႈ၊ ပေႃးၽဝ်ပႅတ်ႈယဝ်ႉၼႆၵေႃႈ ၼမ်ႉၼႆႉၵေႃႈ ၸင်ႇတေဢဝ်ၵႂႃႇဢဝ်ႁႅင်ႈပႅတ်ႈ ပေႃးႁွင်ႉဝႃႈ မိူဝ်ႈၼၼ်ႉၼႃႇ ထၢတ်ႈတင်းမူတ်းတင်းသဵင်ႈၼႆႉ မၼ်းတေၵိုတ်းပႅတ်ႈသဵင်ႈသဵင်ႈ ႁွင်ႉဝႃႈ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ မၼ်းတေလပ်းပႅတ်ႈသဵင်ႈသဵင်ႈ။ ၼႆႉၸင်ႇတေႁွင်ႉဝႃႈ ၶိုၼ်ႈမႃး။ တႃႇမၼ်းတေလပ်းပႅတ်ႈၼၼ်ႉၵေႃႈ သမ်ႉၶိုၼ်း မၼ်းၵေႃႈတိုတ်ႉမႃးၶိုၼ်းမူတ်းမူတ်းၼင်ႇၵဝ်ႇ၊ မၼ်းယင်းၶၢင်ႉယူႇဢိတ်းဢိတ်းမိူၼ်ၵၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးမိူဝ်ႈမၼ်းတေၽႃႇသပ်းတတ်းပႅတ်ႈၼႆ မၼ်းလုၵ်ႉၶိုၼ်ႈမႃးထႅင်ႈၵမ်းၼိုင်ႈ။ ပေႃးမၼ်းလုၵ်ႉမႃးထႅင်ႈၵမ်း မၼ်းၽဝ်ပႅတ်ႈၵမ်းလဵဝ်ၵၼ်။ ပေႃးၽဝ်ပႅတ်ႈၵမ်းလဵဝ် ၾႆးလုၵ်ႉၽဝ်ပႅတ်ႈတင်းသဵင်ႈယဝ်ႉၼႆၵေႃႈ မီးဢႃႈ မူတ်းပႅတ်ႈမူတ်းဢႃႈ။ ၵိလေႇသႃႇဝႃႈၼၼ်ႉ ႁွင်ႉဝႃႈ ၵိလေႇသႃႇၼိရေႃးထၼႆႉ မူတ်းပႅတ်ႈမူတ်း ႁွင်ႉဝႃႈ ၶိုၼ်ႈမႃးပဵၼ်ၽေႃးထိၺၢၼ်ႇ လပ်းပႅတ်ႈဢႃႇသဝတင်းမူတ်းတင်းသဵင်ႈ ၼႆႉၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ဢဝ်ၵေႃႈ တေလႆႈၶိုၼ်ႈပဵၼ်ဢရထပူဝ်ႇၵႂႃႇ။ ဢၼ်ၼႆႉႁဝ်းဝႃႈလွင်ႈတၢင်းလွင်ႈဝေႇတၼႃႇၼေႃႈ။ ပေႃးဢမ်ႇၸႂ်ႈၼႆ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉ ဢမ်ႇၸႂ်ႈဝႃႈ ဢၼ်ႁဝ်းၼင်ႈလႆႈႁိုင်ႁိုင် ဢမ်ႇၸဵပ်း ဢမ်ႇၶူၼ်ႉၶိုၼ်ႈလႄႈ ႁဝ်းၼင်ႈမႃးႁိုင်လႄႈ မၼ်းဢမ်ႇၸဵပ်းႁႃႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းမီးတီႈၶၢမ်ႇလႆႈဢူတ်းလႆႈ မၼ်းမီးတီႈလွင်ႈပၢႆးႁူႉပၢႆးမေႃထႅင်ႈၵမ်း။ ၵူၺ်းၵႃႈ လၢႆးမၼ်းမီးယူႇၼႃႇ ပေႃးႁဝ်းၶႂ်ႈႁၼ်ၸဵပ်း မၼ်းမီးယူႇလၢႆလၢႆး ဢၼ်ႁဝ်းလၢတ်ႈမႃးမိူဝ်ႈၸဝ်ႉၼႃႇ။ ၼင်ႈၸိူဝ်းၵေႃႈ ဢမ်ႇႁၼ်ၸဵပ်းဢႃႈ ၼင်ႈၼိူဝ်မၢၵ်ႇႁိၼ်တူၺ်း ၼင်ႈၼိူဝ်မၢၵ်ႇႁိၼ် တၢၵ်ႇလႅတ်ႇတူၺ်း ၼင်ႇၸဵပ်းမၼ်းတေဢွၵ်ႇမႃး။ ဢဝ်မၢၵ်ႇႁိၼ်ဢၼ်ၽၢႆၽၢႆမႃးသိူဝ်ႇတီႈၼင်ႈဢႃႈ။ မိူဝ်ႈၸဝ်ႈဝႃႈ ႁဵတ်းတြႃးတီႈထမ်ႈတီႈပေႃႈဝုၼ်ၼၼ်ႉ ၸဵပ်းမၼ်းမီးၼႃႇ ပေႃႈဝုၼ်တေလႆႈႁဵတ်းႁိုဝ်ၶႃႈၼႆ ၵႂႃႇၵဵပ်းမၢၵ်ႇႁိၼ်မႃးလႄႈ မၢၵ်ႇႁိၼ်ၸိူဝ်း မၢၵ်ႇႁိၼ်ဢၼ်ၽၢႆၼိုင်ႈၼႃႇ ဢဝ်သႂ်ႇတီႈၼင်ႈ ၸၢမ်းတူၺ်းၼႆႉၼႃႇ ၼင်ႈတူၺ်းၼႆႉ ဢဝ်သႂ်ႇမိူၼ်ၼင်ႇႁဝ်းၼင်ႈမိူဝ်ႈလဵဝ်ၼႆႉ ဢဝ်မိူဝ်းၼင်ႈတူၺ်း ပေႃးမိူဝ်းၼင်ႈၼႆႉ မိူဝ်ႈႁူဝ်ငဝ်ႈပိုင်းမၼ်းတႄႉၵေႃႈ 1 ၸူဝ်ႈမူင်း 2 ၸူဝ်ႈမူင်းတႄႉၵေႃႈ ၸဵပ်းယူႇ။ ၵေႃႈၼႆႉ ပေႃးတူၺ်းၵႂႃႇတူၺ်းမႃးၵေႃႈ မၢၵ်ႇႁိၼ်ၵေႃႈတိူၵ်ႈဢႃႈ ဢမ်ႇၸဵပ်းၼင်ႇၵဝ်ႇ။ ၼၼ်ႉၵေႃႈသမ်ႉၸဵပ်းၼင်ႇၵဝ်ႇ တွင်ႈၼင်ႈၼိူဝ်မၢၵ်ႇႁိၼ်ဢႃႈ။ ၵေႃႈၼၼ်ႉၼႃႇ ၵေႃႈႁဵတ်းသၢင်ႈတိုဝ်းၵမ်မႃး။ ဢၼ်ၼၼ်ႉ လၢႆးႁႃၸဵပ်း ဢၼ်ဝႃႈၼႆႉ မၼ်းႁႃတူၺ်းၵူႈလၢႆး ဢၼ်ၼိုင်ႈ မၼ်းပေႃးတေႁၼ်ၸဵပ်းၼႆႉ။ ၵွပ်ႈပိူဝ်ႈၸဵပ်းၼႆႉ မၼ်းတေႁဵတ်းႁႂ်ႈႁဝ်းသိုပ်ႇၵႂႃႇလႆႈတၢင်းၼႃႈ။ ပေႃးဢမ်ႇမီးၸဵပ်းၼႆႉ မၼ်းၵေႃႈတဵတ်ႇယဵၼ်သီဝႆႉၵေႃႈ ၵတ်းယဵၼ်ဝႆႉၵၼ်ၼႃႇ။ ပေႃးဢရိယႃႇႁဵတ်းၵၢၼ်တြႃးၼႆႉၵေႃႈ ၶဝ်ႈၵႂႃႇတီႈပဵၼ်ၽလသမႃႇပတ်ႉတိၵ်းတိၵ်းၵၼ်ၼႃႇ။ ပေႃးဝႃႈဢၼ်ႁဝ်းတိုၵ်ႉပဵၼ်ပုထုၸၼ်ၼႃႇ ႁဵတ်းၵၢၼ်တြႃးယူႇၼႆႉၵေႃႈ ၶဝ်ႈၵႂႃႇပဵၼ်သမႃႇထိတိၵ်းတိၵ်းဢႃႈ။ မၼ်းပိူင်ႈၵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉႁဝ်းဝႃႈလွင်ႈလွၵ်းလၢႆး ယႃႇပေၵူဝ်ဢၼ်ၸဵပ်း ဢၼ်တုၵ်ႉၶၼႆႉ မၼ်းတေလႆႈၸႂ်ႉတေႃႇထိုင်ပေႃးသုတ်းၵွၼ်ႇဢႃႈ။ ပေႃးဢမ်ႇမီးၸဵပ်းၼႆၵေႃႈ ပေႃးဝႃႈမၼ်းၸဵပ်းႁၢႆ ၸဵပ်းႁၢႆ ၸဵပ်းႁၢႆ မၼ်းယင်းဢမ်ႇၵႂႃႇၽႃႇသပ်းတတ်းပႅတ်ႈ ၵိလေႇသႃႇ ၸႂ်ယင်းတိုၵ်ႉမိူၼ်ၵဝ်ႇမိူၼ်လိူမ်းယူႇ ယင်းဢမ်ႇပႆႇပိူင်ႈတိူဝ်ႉ ၸႂ်တၢႆယင်းဢမ်ႇပႆႇၵိူတ်ႇတိူဝ်ႉ ၸႂ်ပုထုၸၼ်ၼႃႇၼႆႉ ယင်းဢမ်ႇပႆႇၶၢတ်ႇတူၵ်းတိူဝ်ႉ လႄႈသင် ပိူၼ်ႈႁွင်ႉဝႃႈ ၸႂ်တၢႆၸဵတ်းပွၵ်ႈၼႆႉ ပဵၼ်သေႃးတႃႇပၼ်ႇ၊ ၸႂ်တၢႆသၢမ်ပွၵ်ႈ ပဵၼ်သၵိတႃႇၵၢမ်ႇ၊ ၸႂ်တၢႆၼိုင်ႈပွၵ်ႈ ပဵၼ်ဢၼႃႇၵၢမ်ႇ၊ ၸႂ်ဢၼ်ဢမ်ႇတၢႆၼႆႉ ပဵၼ်ရႁၼ်းတႃႇ။ ၵွပ်ႈပိူဝ်ႈၼၼ် ႁဝ်းတေလႆႈတၢႆ ၵမ်းပွၵ်ႈ ၵမ်းပွၵ်ႈ ၵမ်းပွၵ်ႈ။ ၸင်ႇဝႃႈ ယႃႇပေႁၵ်ႉတူဝ်ၵူဝ်တၢႆ။ ၵူၼ်းၼႆႉ မၼ်းဢမ်ႇတၢႆ၊ ဢတ်ႉတမၼ်းတေတၢႆ၊ ၵိလေႇသႃႇမၼ်းတေတၢႆ။ ပေႃးၶတ်းၸႂ်ႁဵတ်းၵၢၼ်တြႃးၵႂႃႇတႄႉ သင်ဝႃႈႁဝ်းၼင်ႈယူႇလႄႈ ၼမ်ႉၵေႃႈဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ် ဢမ်ႇၵိၼ်သင်သေၸိူဝ်းလွင်ႈတႄႉၵေႃႈ မေႃတၢႆယူႇၼင်ႇၵဝ်ႇ။ ပေႃးယူႇႁိုင်ပဵၼ်ႁိုင် မိူၼ်ၼင်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈ သႃႇသၼႃႇပုတ်ႉထၸဝ်ႈ ၵတ်ႉသပႁဝ်းၼၼ်ႉ မိူၼ်ၼင်ႇၸဝ်ႈရႁၢၼ်းၶဝ်ၸဵတ်းၸဝ်ႈၼၼ်ႉ ၶဝ်ၵႂႃႇၵျၢင်ႉတိုဝ်းၵမ်တြႃးၼၼ်ႉ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႃႈ ႁဝ်းတေဢမ်ႇသုမ်းဢမ်ႇၵိၼ်သင် ပေႃးဢမ်ႇလႆႈတြႃးတႄႉ ၼမ်ႉၵေႃႈဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ်ဢႃႈ။ ၶိုၼ်ႈၵႂႃႇၼိူဝ်လွႆသုင်ၸၼ်ႉဝႆႉယဝ်ႉၵေႃႈ ၶူဝ်လႆၶိုၼ်ႈၵႂႃႇယဝ်ႉၵေႃႈ မိူဝ်ႈတေၶိုၼ်ႈၼၼ်ႉၵေႃႈ ထၢမ်ၵၼ်တူၺ်း ၽႂ်ပေႉၸႂ်ၵေႃႈၶိုၼ်ႈ ၽႂ်ဢမ်ႇပေႉၸႂ်ပွၵ်ႈၶိုၼ်းၼႆႉ ၵေႃႉလႂ်ၵေႃႈဢမ်ႇယွၼ်ႇယၢၼ်းဢႃႈ ၶိုၼ်ႈၵႂႃႇသေသေ ပေႃးၶိုၼ်ႈယဝ်ႉၵေႃႈ ဢဝ်ၶူဝ်လႆတီႈဢၼ်ၶဝ်ၶိုၼ်ႈၼၼ်ႉၵေႃႈ ဢဝ်တတ်းပႅတ်ႈဢႃႈ။ ယဝ်ႉၶဝ်ၵျၢင်ႉၵၢၼ်တြႃးၵႂႃႇ တင်းဝၼ်းတင်းၶိုၼ်းဢႃႈ။ ၸဝ်ႈဢွၼ်တၢင်းသုတ်း ၸဝ်ႈဢွၼ်ထဝ်ႈလိူဝ်ပိူၼ်ႈၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇလႄႈ ဢၽိၺ်ႇၺႃႇ ၵႂႃႇဝိၼ်ၵႂႃႇသုင်းသွမ်း ၵႂႃႇတုင်းသွမ်း တၢင်ႇဝၢၼ်ႈတၢင်ႇမိူင်း ၵေႃႈ ပေႃးၵိၼ်ယဝ်ႉၼႆၵေႃႈ ဢဝ်မႃးပၼ်ၶဝ် ၶဝ်ၵေႃႈဢမ်ႇၵိၼ် ႁဝ်းဢမ်ႇလႆႈတူၵ်းလူင်းၵၼ်ဝႆႉ ဢမ်ႇၵိၼ်။ ထႅင်ႈၶိုၼ်းၼိုင်ႈမႃး ၸဝ်ႈၼၼ်ႉသမ်ႉ ႁဵတ်းၵၢၼ်တြႃး တူၵ်းပဵၼ်ဢၼႃႇၵၢမ်ႇၵႂႃႇ ၼႆၵေႃႈလႆႈဢၽိၺ်ႇၺႃႇၼင်ႇၵဝ်ႇ။ ၵႂႃႇတုင်းသွမ်းမႃး ဢဝ်မႃးပၼ်ၶဝ်ၵေႃႈဢမ်ႇဢဝ်။ ၵမ်းၼႆႉ ႁဵတ်းၵႂႃႇမႃး ၶဝ်ၵေႃႈၼင်ႈႁဵတ်းၸိူင်ႉၼၼ်ၵေႃႈ ပိူၼ်ႈဢမ်ႇၵိၼ်ၶဝ်ႈၵိၼ်ၼမ်ႉ ဢဝ်တၢႆပႅတ်ႈသဵင်ႈ ႁႃႈၵေႃႉ။ ပေႃးတၢႆယဝ်ႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ။ ဢၼ်ၶဝ်ၸဝ်ႈသွင်ပႃးတႄႉၵေႃႈ ဢတ်ႉတၵိလေႇသႃႇၼႆႉ ၵွႆပႅတ်ႈယဝ်ႉၼႃႇ။ ဢၼ်ၸဝ်ႈပႃးဢွၼ်တၢင်းၼႆႉၵေႃႈ ၵိလေႇသႃႇၵမ်းလဵဝ်ၵၼ်ၼႆႉ ၶၢတ်ႇပႅတ်ႈမူတ်းယဝ်ႉ 1500 ပဵၼ်ရႁၼ်းတႃႇ။ ၵမ်းၼႆႉ ၸဝ်ႈဢၼႃႇၵၢမ်ႇၼၼ်ႉၼႆႉၵေႃႈ ၵိလေႇသႃႇၼၼ်ႉ ၶၢတ်ႇတူၵ်းပႅတ်ႈယဝ်ႉ။ ပႅတ်ႇတူဝ် ၵိုတ်းသင်သွင်တူဝ်ၼၼ်ႉ ပဵၼ်ဢၼႃႇၵၢမ်ႇ။ ၵမ်းၼႆႉ ၶဝ်ၸဝ်ႈဢၼ်သီႇပႃး ႁႃႈပႃးၼၼ်ႉ ယင်းတိုၵ်ႉပဵၼ်လွင်းမၼ်းယူႇ ၵွပ်ႈပိူဝ်ႈ ဢမ်ႇၵိၼ်ၶဝ်ႈၵိၼ်ၼမ်ႉၼႆလႄႈ ပေႃးဢမ်ႇၵိၼ်ၶဝ်ႈလႄႈ 7 ဝၼ်းၵေႃႈ ဢမ်ႇပဵၼ်သင်၊ လိူၼ်ၵေႃႈ ဢမ်ႇပဵၼ်သင်၊ ပေႃးယင်းတိုၵ်ႉၵိၼ်ၼမ်ႉလႆႈယူႇၼႆႉ ဢမ်ႇပႆႇတၢႆၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼႆႉ ၼမ်ႉႁႃႉ ဢမ်ႇၵိၼ် ၶဝ်ႈၵေႃႈ ဢမ်ႇၵိၼ်ယဝ်ႉလူး။ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ မၼ်းဢမ်ႇႁဵတ်းၵၢၼ်ယဝ်ႉၼႃႇ။ ပေႃးမၼ်းဢမ်ႇႁဵတ်းၵၢၼ်ၵေႃႈ ၵႃႈလႆႈတၢႆ။ ပေႃးဢိုပ်းၶဝ်ႈ ပေႃးဢိုပ်းၼမ်ႉၵေႃႈ လႆႈတၢႆၼင်ႇၵဝ်ႇ။ ၵူၼ်းႁဝ်း ဢၼ်ပိူၼ်ႈယၢမ်ႈႁဵတ်းၵျၢင်ႉတိုဝ်းၵမ်မႃးၼႆႉ ပိူၼ်ႈၵိၼ်ၼမ်ႉမႃးလၢႆၵေႃႈ ယူႇလႆႈပဵၼ်လိူၼ်ၼင်ႇၵဝ်ႇ၊ ယူႇလႆႈပဵၼ်လိူၼ်။ ၵွပ်ႈပိူဝ်ႈၼၼ်ၼႆႉ ပိူၼ်ႈႁႃတြႃးၼႆႉ ပိူၼ်ႈႁႃပေႃးတၢၼ်ႇၼၼ်ႉတၢၼ်ႇလိူဝ် ပေႃးတေလႆႈထူပ်းတြႃး ဢၼ်ဝႃႈၼၼ်ႉ။ ဝၢႆးသေၼၼ်ႉမႃးၼႆႉ ၶဝ်ၵေႃႈတၢႆၵႂႃႇယူႇမိူင်းၽီတင်းသဵင်ႈၼႃႇ။ ၵမ်းၼႆႉ ဝၢႆးသေၽြႃးပဵၼ်ၸဝ်ႈၵေႃးတမႁဝ်း ပေႃႇၽုတ်းမႃးယဝ်ႉၼႆႉ ၶဝ်ၸင်ႇတေမႃးၵိူတ်ႇၶိုၼ်း မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၵေႃးတမ မိူၼ်ၼင်ႇၸဝ်ႈၵုမႃႇရၵတ်ႉသပၶဝ် ပႃႇႁိယၶဝ်ၸိူဝ်းၼႆႉ။ ဢၼ်ၼႆႉၵေႃႈ ၶဝ်ယၢမ်ႈႁဵတ်းၸၢင်ႈတိုဝ်းၵမ်တြႃးမႃးၸွမ်းၵၼ်ၼႃႇ။ လုၵ်ႉဢဝ်တီႈမိူင်းၽီၵေႃႈ လႆႈမႃး ၵွပ်ႈပိူဝ်ႈမီးၸိူဝ်ႉမီးၽၼ်းဝႆႉယဝ်ႉလႄႈ လႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ လႆႈမႃးၸၢင်ႈတိုဝ်းၵမ် ၵေႃႈလႆႈတြႃးၵႂႃႇ ႁင်းၽႂ်ႁင်းမၼ်း။ ၸွင်ႇဝႃႈ ၽႂ်တၢႆၵေႃႈ မၼ်းဢမ်ႇသုမ်းဢႃႈ။ ႁဝ်းယင်းဢမ်ႇႁဵတ်းထိုင်တၢၼ်ႇၼၼ်ႉၼူၼ်ႉၼႃႇ။ ႁဝ်းႁဵတ်းၵၢၼ်တြႃးၼၼ်ႉ ႁဝ်းၼင်ႈတြႃး ႁဝ်းၵေႃႈၵိၼ်မၢၼ်ႇ ယူႇမၢၼ်ႇ ၼွၼ်းမၢၼ်ႇယူႇ ႁဝ်းၵေႃႈဢမ်ႇဢိုပ်းၶဝ်ႈဢိုပ်းၼမ်ႉ မၼ်းၵေႃႈဢမ်ႇတၢႆၼင်ႇၵဝ်ႇ။ ပေႃးႁဝ်းႁတ်းတႄႉၵေႃႈ ဢတ်ႉတမၼ်းတေတၢႆ ၵိလေႇသႃႇတေတၢႆ ၵူၼ်းၼႆႉမၼ်းဢမ်ႇတၢႆ။ သင်ဝႃႈၵူၼ်းတၢႆၵေႃႈ မၼ်းဢမ်ႇသုမ်းၼၼ်ႉၼႃႇ ႁဝ်းဝႃႈမႃးမိူဝ်ႈၸဝ်ႉ။ ဢၼ်ၼႆႉၵေႃႈ ဢဝ်ဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်လႄႈ ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းတူဝ်ႁႅင်းၸႂ် ႁဝ်းပေႃးတေသိုပ်ႇၵႂႃႇလႆႈတၢင်းၼႃႈ။ လႄႈၵေႃႈ ပိူဝ်ႈၼၼ် မိူဝ်ႈပွင်ႇဝႃႈ ပေႃးႁဝ်းယင်းတိုၵ်ႉႁၼ်ၸဵပ်းယူႇၼႆႉ မၼ်းလီဢႃႈ။ မၢင်ပွၵ်ႈမၢင်ၽဝ်ႇ ၵူႁဝ်းဢမ်ႇပွင်ႇဢမ်ႇႁူႉဝႃႈ မႃးၼင်ႈတြႃးၵေႃႈ ယင်းတိုၵ်ႉၸဵပ်းယူႇတိၵ်းတိၵ်းဢႃႈၼႆ မၼ်းတေပဵၼ်တြႃးယူႇႁႃႉၼႆ ၵူႁဝ်းထၢင်ႇၽိတ်းၸိူင်ႉၼၼ်ပႅတ်ႈ။ ပေႃးဝႃႈမၼ်းယင်းတိုၵ်ႉပဵၼ်ၸဵပ်းယူႇ ႁဝ်းယင်းယွမ်းႁပ်ႉလႆႈယူႇ ႁဝ်းယင်းဝၢင်းလႆႈယူႇၼႆ ၼၼ်ႉၼႃႇပဵၼ်တြႃး။ ယႃႇပေၵူဝ်ဢႃႈ။ ပေႃးမၼ်းၸဵပ်းမၼ်းသႅပ်ႇ ႁဝ်းတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး တီႈဢၼ်ႁၵ်ႉတူဝ်ၵူဝ်တၢႆၼႆႉ မၼ်းတေၽုတ်းပေႃႇမႃး၊ ၸႂ်ဢတ်ႉတလူင်ၼႆႉ မၼ်းတေပေႃႇမႃး၊ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းတေၽုတ်းမႃးဢွၼ်တၢင်းဢႃႈ။ ဢၼ်ႁဝ်းမႆႈၸႂ်လိူဝ်ပိူၼ်ႈၼႃႇ ႁဝ်းတေတၢႆမႃးတႄႉ မၼ်းတေၽုတ်းပေႃႇမႃး။ ပေႃးႁဝ်းႁဵတ်းၵႂႃႇၸိူင်ႉၼၼ်ၼႆ ၸႂ်တၢႆမၼ်းၵိူတ်ႇဢႃႈ။ ပေႃးၸႂ်တၢႆၵိူတ်ႇၼႆ ႁဝ်းတေႁတ်းၸုၼ်ႉၸုၼ်ႉတႄႉ မၼ်းတေမႃးၵမ်းၵူၺ်းၼင်ႇၵဝ်ႇ။ ပေႃးဝႃႈထႃႈတြႃးမၼ်းတေမႃးယဝ်ႉ မၼ်းတေသူင်ႇဢဝ်ၼႆ မၼ်းတေႁတ်းပႅတ်ႈမူတ်းမူတ်း။ တၢင်းၼႃႈၵေႃႈႁတ်း တၢင်းသၢႆႉၵေႃႈႁတ်း မၼ်းတေႁတ်းတူဝ်ႁဝ်းၼႆႉ သိုဝ်ႈဝႆႉၵမ်းလဵဝ် ဢမ်ႇၸၢင်ႈၼိုင် ဢမ်ႇၸၢင်ႈတူၵ်း ၵေႃႈၵၢၼ်တေလႆႈယွမ်းတၢႆဢႃႈ။ ပေႃးႁဝ်းယွမ်းတၢႆၼႆၵေႃႈ မၼ်းတေမီးဢၼ်မႃးယႃႉမႃးၵဝ်းႁဝ်းၼႆၵေႃႈ ႁဝ်းၵေႃႈဢမ်ႇလူဝ်ႇၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်။ ပိူၼ်ႈၵေႃႈပူၼ်ႉၵႂႃႇယဝ်ႉ မီးလုၵ်ႈၵေႃႈယဝ်ႉ မီးလၢၼ်ၵေႃႈယဝ်ႉ မီးႁေႃမီးႁိူၼ်း မီးသင်ၵေႃႈယဝ်ႉဢႃႈ ယႃႇပေၵႂႃႇၸႂ်တိတ်း။ ႁဝ်းၵိူတ်ႇမႃးၵေႃႈ ဢမ်ႇၵိူတ်ႇမႃးၸွမ်းၵၼ်၊ တၢႆၵေႃႈ ၶဝ်ဢမ်ႇၵႂႃႇၸွမ်းႁဝ်းၼင်ႇၵဝ်ႇ။ ၶဝ်ႁၵ်ႉႁဝ်းၵႃႈႁိုဝ်ၼႆၵေႃႈ သင်ဝႃႈႁဝ်းတၢႆၵႂႃႇယဝ်ႉၼႆ ၶဝ်တေတၢႆၸွမ်းႁဝ်း ၶဝ်ဢမ်ႇတၢႆလူး။ ႁဝ်းမီးၽူဝ်မီးမေးၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးႁဝ်းတၢႆၵေႃႈ ပိူၼ်ႈသမ်ႉဢဝ်ၵေႃႉမႂ်ႇၵႂႃႇၼင်ႇၵဝ်ႇ။ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းႁဝ်း တေလႆႈမႃးၵေႃႈ ႁႃမႃးၵေႃႈ တူၵ်းပိူၼ်ႈၸၢမ်ႇဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇႁတ်းႁတ်းၼႃႇ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈဝႃႈပဵၼ်ၵၢၼ်မိူၵ်ႈ ၵၢၼ်တုၸရိူၵ်ႈ ဢမ်ႇၸႂ်ႈၼႆႉ မၼ်းပဵၼ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ။ ဢၼ်ၼႆႉၵေႃႈ ႁဝ်းလူဝ်ႇႁတ်း၊ ဢၼ်ၼႆႉတႄႉ မဵဝ်းၼႆႉ ႁဝ်းလူဝ်ႇႁတ်းၸုၼ်ႉယူႇ။ ယႃႇပေႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ ပေႃးႁတ်းၸုၼ်ႉ ထႃႈဝၢင်းလႆႈဢတ်ႉတတူဝ်ၼႆႉလႆႈယဝ်ႉၼႆၵေႃႈ ၵိလေႇသႃႇၼႆႉ တီႈၵႄႇသုတ်းမၼ်း မၼ်းၶၢတ်ႇတူၵ်းပႅတ်ႈ သွင်တူဝ်ၵေႃႈ ယင်းသၵ်ႉသႃႇၼႃႇ။ ၵၢမ်ႇလမ် ၵၢမ်ႇဢၼ်ဢမ်ႇလီၼႆႉ ႁဝ်းဢမ်ႇၵႂႃႇၶၢမ်ႇဢဝ်ၼႃႇ။ သင်ဝႃႈၶၢမ်ႇၵေႃႈ ႁဝ်းၶၢမ်ႇၼႂ်းၽဝၸၢတ်ႈ တီႈဢၼ်မီးယူႇမိူဝ်ႈလဵဝ်ၵူၺ်း။ ဝၢႆးသေၸၢတ်ႈတၢင်းၼႃႈမႃးၼႆႉ ႁဝ်းဢမ်ႇပွၵ်ႈၶိုၼ်းမႃး တေပတိသၼ်ႇထေႇ ဢမ်ႇၶိုၼ်းၵႂႃႇဢဝ်ဝႃႈ ဢပႄႇသီႇၽုမ်ႇမိၼႆႉ။ ဢၼ်ၼႆႉ မၼ်းပဵၼ်ၼမ်ႉတွၼ်း ဢၼ်ႁဝ်းထုၵ်ႇလီလႆႈ။ ဢၼ်ၼႆႉ ႁဝ်းထုၵ်ႇလီ တီႈၵႄႇသုတ်းမၼ်း ႁဝ်းဢမ်ႇယႃႉၵၢမ်ႇလႆႈသဵင်ႈသဵင်ႈ။ ဢမ်ႇၸႂ်ႈဝႃႈ ႁဝ်းႁဵတ်းတြႃးၼႆႉ ႁိုင်ပေႃးပဵၼ်ရႁၢၼ်းတႃႇၵမ်းလဵဝ် ဢမ်ႇၸႂ်ႈၸိူင်ႉၼၼ်။ တီႈၵႄႇသုတ်းမၼ်းၵေႃႈ ႁဝ်းၵေႃႈ ပိၵ်ႉဢပႄႇသီႇၽုမ်ႇမိလႆႈၵေႃႈ ယင်းလီဢႃႈ။ ပေႃးပိၵ်ႉလႆႈၵေႃႈ မၼ်းသၢမ်းသႃႇၵတ်းယဵၼ်ဢဝ် ၼႂ်းၽဝၸၢတ်ႈၼႆႉ။ လႄႈ ၸၢတ်ႈၼႃႈ မၼ်းၶႂ်ႈပဵၼ်ႁိုဝ် မီးႁိုဝ်မႃး မၼ်းၶႂ်ႈၶၢမ်ႇၸိူဝ်းဢဝ်သေ တီႈမၼ်းမီးဢတ်ႉတဢဝ်ၼၼ်ႉ မၼ်းတုၵ်ႉၶဢဝ်လူး။ ပေႃးမီးဢတ်ႉတဢဝ်ၵေႃႈ မၼ်းတုၵ်ႉၶယူႇၼႆႉ တုၵ်ႉၶတူဝ် တုၵ်ႉၶၸႂ်ၼႆႉၵေႃႈ ပိူဝ်ႈဢတ်ႉတၼၼ်ႉ ႁဵတ်းၵၢၼ်ယူႇတိၵ်းတိၵ်း ဢတ်ႉတ။ ၼမ်ႉတွၼ်းၽွၼ်းလီမၼ်းၼႆႉ မၼ်းတေပဵၼ်ၸိူင်ႉၼၼ်မႃးၶႃႈ တၢင်းၼႃႈၼႃႇ။ ၵေႃႈၼႆ ပဵၼ်ႁိုဝ်ၼႆ ပေႃးဝႃႈမၼ်းသိုပ်ႇယၢင်ႈၵႂႃႇ ၼႂ်းၵုၼ်တၢင်းၼႃႈယဝ်ႉၼႆၸိုင် တႃႇမၼ်းတေဢမ်ႇသိုပ်ႇၵႂႃႇတႄႉ ဢမ်ႇမီးဢႃႈ။ ပေႃးပဵၼ်ဢရိယႃႇၵေႃႉဢၼ်ၵႂႃႇတၢင်းၼႃႈတိၵ်းတိၵ်းၵေႃႈ မၼ်းၶိုၼ်ႈတၢင်းလင်ဢဝ်လူး။ မိူၼ်ၼင်ႇလိူၼ်မႂ်ႇ ၶဝ်ႈၸူးလိူၼ်မူၼ်းဢဝ်ၼႃႇ၊ မၼ်းပွၵ်ႈၶိုၼ်းတၢင်းလင်ဢဝ်ၼႃႇ၊ မၼ်းဢမ်ႇၸႂ်ႈမိူၼ်ၼင်ႇလိူၼ်လွင်ႈ ၶဝ်ႈၸူးလိူၼ်လပ်း ဢမ်ႇၸႂ်ႈဢဝ်ၼႃႇ။ ပေႃးပဵၼ်ဢရိယႃႇၼႆႉ ပဵၼ်ၵေႃႉဢၼ်မၼ်ႈၵိုမ်းတၢင်းၼႃႈ၊ ပဵၼ်ၵေႃႉဢၼ်ယၢင်ႈၵႂႃႇတၢင်းၼႃႈၵူၺ်း ဢမ်ႇပွၵ်ႈၶိုၼ်းထွႆတၢင်းလင်။ ပဵၼ်ၵေႃႉဢၼ်ၶိုၼ်ႈယႂ်ႇ ပဵၼ်ၵေႃႉဢၼ်တူဝ်းတွၼ်းတၢင်းၼႃႈၵူၺ်း၊ မၼ်းဢမ်ႇတူၵ်းတႅမ်ႇဢဝ် မၼ်းဢမ်ႇသိူမ်ႇဢဝ်။ ၵႂၢမ်းထႆးဝႃႈ မၼ်းဢမ်ႇသိူမ်ႇဢဝ် မၼ်းၸရိူၼ်း မီးတႄႉၵႂၢမ်းၸရိူၼ်းၼႃႇ။ ၸရိူၼ်းၼႂ်းလေႃးၵ ၼႂ်းလေႃးၵုတ်ႉတရႃႇ ဢမ်ႇမိူၼ်ၵၼ်။ ၸရိူၼ်းၼႂ်းလေႃးၵၼႆႉ မၼ်းလႅၵ်ႈလၢႆႈ မၼ်းဢမ်ႇၸႂ်ႈၸရိူၼ်းတႄႉ၊ မၼ်းဢမ်ႇၸႂ်ႈၶိုၼ်ႈယႂ်ႇတႄႉ။ ဝၢၼ်ႈမိူင်းၶိုၼ်ႈယႂ်ႇၼႆၵေႃႈ မၼ်းဢမ်ႇၸႂ်ႈၶိုၼ်ႈယႂ်ႇတႄႉ။ ႁဝ်းမႃးတူၺ်းၼႆ ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇ၊ ဝၢၼ်ႈမိူင်းဢၼ်ၼႆႉၶိုၼ်ႈယႂ်ႇဝႃႈ၊ ဢၼ်လႂ်ၵေႃႈ ပိူၼ်ႈတဵမ်တဵမ်ထူၼ်ႈထူၼ်ႈဝႃႈ။ ၵူၺ်းၵႃႈ ၸိတ်ႉၸႂ်ၵူၼ်းၼႆႉ မၼ်းဢမ်ႇၶိုၼ်ႈယႂ်ႇ။ ပေႃးႁဝ်းမႃးထတ်းသၢင်ၸႂ်တူၺ်းၼႆ ၸႂ်ၵူၼ်းၼႆႉ မၼ်းလိူဝ်သတ်ႉတဝႃႇ မၼ်းႁၢႆႉလိူဝ်သတ်းၵွၼ်ႇၼႃႇ။ ပေႃးမႃးထတ်းတူၺ်း ၵူၼ်းဝၢၼ်ႈမိူင်းၶိုၼ်ႈယႂ်ႇသေတႃႉၼႆၵေႃႈ ၸႂ်ၵူၼ်းၼႆႉ မၼ်းၶိုၼ်ႈယႂ်ႇလႆႈ။ ႁဝ်းဝႃႈ ပဝ်ႉမၢႆမၼ်းတႄႉတႄႉ မၼ်းလူဝ်ႇႁဵတ်းႁႂ်ႈၸႂ်ၶိုၼ်ႈယႂ်ႇ။ ႁဝ်းဝႃႈ ၼႂ်းလေႃးၵႃႉၼႆႉ မၼ်းၶိုၼ်ႈယႂ်ႇၵႃႈႁိုဝ်ၵေႃႈ မၼ်းပဵၼ်ဢၼ်ၵႅၵ်ႉဢၼ်ပွမ်။ မၼ်းၼိပ်ႉၸၢၵ်ႈပိူၼ်ႈၼႆႉ လႆႈၶိုၼ်ႈယႂ်ႇမႃးၵူၺ်းၼႃႇ။ မၼ်းယႃႉၵဝ်းပိူၼ်ႈ မီးဢႃႇၼႃႇဢမ်ႇၼၢတ်ႈ တဵၵ်းတဵင်ပိူၼ်ႈ လႆႈၶိုၼ်ႈယႂ်ႇမႃးၵူၺ်း။ ဢမ်ႇၸႂ်ႈဝႃႈ ၶိုၼ်ႈယႂ်ႇမႃးလူၺ်ႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢမ်ႇၸႂ်ႈ။ တွၼ်ႈၼင်ႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မိူဝ်ႈၵႃႈပၢၼ် ၽြႃးပဵၼ်ၸဝ်ႈႁဝ်း ပဵၼ်ၶုၼ်ၸၵ်ႉၵဝတ်ႉတိၵေႃႈ ယၢမ်ႈႁဵတ်းမႃးယဝ်ႉဢႃႈ။ ဢဝ်လွင်ႈတၢင်းလီလႄႈ တိုၵ်းတေႃး လွင်ႈတၢင်းႁၢႆႉၼၼ်ႉ တေႃႇထိုင်ပေႃးပဵၼ်ၶုၼ်ၸၵ်ႉၵဝတ်ႉတိၵေႃႈ ယင်းပဵၼ်တိုၵ်ႉပဵၼ်လေႃးၵယူႇ ယင်းဢမ်ႇဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇလႆႈ။ လေႃးၵဢၼ်သုင်သုတ်း ထိုင်မွၵ်ႈၶၼၼ်ႉၼႆႉၵေႃႈ မၼ်းယင်းမီးလွင်ႈတၢင်းလူႉလႅဝ်ၵူၼ်ႇပင်းယူႇၼၼ်ႉၵေႃႈ ၵွပ်ႈပိူဝ်ႈၼၼ် ပေႃးမၼ်းမႃးၶဝ်ႈၼႂ်းၸၼ်ႉလေႃးၵုတ်ႉတရႃႇ ၼင်ႇႁိုဝ်လႄႈ ပေႃးဢမ်ႇပိၵ်ႉဢပႄႇသီႇၽုမ်ႇမိလႆႈ ပေႃးဢမ်ႇပိုတ်ႇၽတူၼိပ်ႉပၢၼ်ႇလႆႈၼႆႉ မၼ်းပဵၼ်ၵေႃႉဢၼ်ၶိုၼ်ႈယႂ်ႇတႄႉ မၼ်းပဵၼ်ၵေႃႉဢၼ်တူဝ်တွၼ်းတႄႉ မၼ်းယင်းတိုၵ်ႉတေတူၵ်းယူႇၼႃႇ။ မၼ်းၶႂ်ႈလီၵႃႈႁိုဝ် မျၢတ်ႈၵႃႈႁိုဝ်ၵေႃႈ ပေႃးယင်းတိုၵ်ႉပဵၼ်လေႃးၵလေႃးၵီႇယူႇၼႆ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ ပေႃးထိုင်ဢသၢၵ်ႈသုတ်းသဵင်ႈၼႆၵေႃႈ ပွၵ်ႈၶိုၼ်းဢပႄႇသီႇၽုမ်ႇမိယူႇတိၵ်းတိၵ်းၼႃႇ။ ၵူၼ်းႁဝ်းၼႆႉ တၢႆဢွၵ်ႇပၢၵ်ႇၵေႃႉႁဵင်ၵေႃႉမိုၼ်ႇၵေႃႉသႅၼ်ၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်းမီးၼိုင်ႈၵေႃႉ လိူဝ်သေၼၼ်ႉ ပွၵ်ႈၶိုၼ်းဢပႄႇသီႇၽုမ်ႇမိ။ ၽီၵေႃႈမိူၼ်ၼၼ် သၢင်ၵေႃႈမိူၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉပွင်ႇဝႃႈ မၼ်းဢမ်ႇမၼ်ႈၵိုမ်းဢႃႈ။ မၼ်းပဵၼ်လေႃးၵီႇ မၼ်းဢမ်ႇမၼ်ႈၵိုမ်းၼႆႉ လေႃးၵလေႃးၵီႇၼႆႉ မၼ်းပဵၼ်ၸိူင်ႉၼၼ် ၽွၵ်ႈလဵၵ်ႉၽွၵ်ႈပႅၼ်ႇ လႅၵ်ႈလၢႆႈၶၢႆႉၵႂႃႇ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသဵင်ႈႁႂ်ႈပွၵ်ႈၶိုၼ်ႈယဝ်ႉလူင်း လူင်းယဝ်ႉၶိုၼ်ႈတိၵ်းတိၵ်း ဢၼ်ၶိုၼ်ႈယၢပ်ႇ ဢၼ်လူင်းသမ်ႉငၢႆႈ။ မိူၼ်ႁဝ်းလူင်းလွႆဢႃႈ ဝႆး ပေႃးၶိုၼ်ႈလွႆမၼ်းယၢပ်ႇ။ ၵူၺ်းၵႃႈ ပေႃးပဵၼ်လေႃးၵုတ်ႉတရႃႇဝႃႈၼႆႉ မၼ်းပဵၼ်ၼၼ်ၼႃႇ။ ၸွင်ႇဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ပေႃးႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် ႁတ်းၸုၼ်ႉၶၼ်ႇထႃႇႁႃႈပိူင် ႁတ်းၸုၼ်ႉၸဵပ်းတီႈမၼ်းပဵၼ်ယူႇ ပေႃႇယူႇ မီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းတေၶဝ်ႈၵႂႃႇပဵၼ်ၸၼ်ႉလေႃးၵုတ်ႉတရႃႇ။ ၸၼ်ႉလေႃးၵုတ်ႉတရႃႇၼႆႉ မၼ်းတေၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူဝ်ၼႆႉ။ ပေႃးမၼ်းၽႃႇသပ်းတတ်းပႅတ်ႈ တူၵ်းပႅတ်ႈယဝ်ႉၼႆၵေႃႈ ဢၼ်ၼၼ်ႉၼႃႇ သၢမ်သႃႇဢႃႈ မျၢတ်ႈလိူဝ်သေပိူၼ်ႈၼႃႇ ၼႂ်း 26 ၶူင်းၼႆႉ။ ၵိုတ်းဢၼ်ႁႃႈၶူင်း ဢၼႃႇၵၢမ်ႇၼႆႉ သမ်ႉမျၢတ်ႈလိူဝ်ႁဝ်းဢႃႈၼေႃႈ။ ၼႂ်းၸၼ်ႉသုတ်ႉထႃႇဝႃႇသ ႁႃႈပုင်ႇၼႆႉ ပိူၼ်ႈပဵၼ်ဢၼႃႇၵၢမ်ႇဢႃႈၼႃႇ။ တင်းမူတ်းမီးယူႇ 31 ၶူင်းၼႆႉ ၵိုတ်းဝႆႉထႅင်ႈႁႃႈၶူင်းၼႆႉ သုတ်ႉထသႃႇ သုတ်ႉထသီႇ ဢဝိႁႃႇ ဢတပႃႇ ဢၵႃႇၼိထႃႇၼၼ်ႉ မၼ်းပဵၼ်ၸၼ်ႉသုတ်ႉထႃႇဝႃႇသ ႁႃႈပုင်ႇၼႆႉ ပဵၼ်ၸၼ်ႉၸဝ်ႈဢၼႃႇၵၢမ်ႇၶဝ်ယူႇ။ ပေႃးပဵၼ်သေႃးတႃႇပၼ်ႇယဝ်ႉၼႆႉ မၼ်းမျၢတ်ႈလိူဝ်သေ 26 ၶူင်း။ မၼ်းပဵၼ်ၵေႃႉဢၼ်ၶိုၼ်ႈတၢင်းၼိူဝ် ဢမ်ႇပွၵ်ႈၶိုၼ်ႈတၢင်းတႂ်ႈ။ ၵူၺ်းၵႃႈ ၵမ်ႈၼမ်ၼႂ်းလေႃးၵၼႆႉ မၼ်းလူင်းတိၵ်းတိၵ်းဢႃႈ မၼ်းဢမ်ႇၶိုၼ်ႈလႆႈဝႃႈ။ မၢင်ပွၵ်ႈ တၢႆသၢင်မႃးပဵၼ်ၽီ တၢႆၽီမႃးပဵၼ်ၵူၼ်း တၢႆၵူၼ်းယဝ်ႉ သမ်ႉၵႂႃႇပဵၼ်ဢပႄႇသီႇၽုမ်ႇမိ။ ၵူၺ်းၵႃႈ ပေႃးပဵၼ်ဢရိယႃႇၼႆႉ သမ်ႉဢမ်ႇပဵၼ်ၼၼ် တၢႆယဝ်ႉၶိုၼ်ႈတိၵ်းတိၵ်းဢႃႈ။ သင်ဝႃႈပဵၼ်သေႃးတႃႇပၼ်ႇၼႆလႄႈ မၼ်းပႆႇၶႂ်ႈတၢႆငၢႆႈငၢႆႈတိူဝ်ႉ မၼ်းယင်းၶႂ်ႈၸၢမ်ႇပူၺ်ႈ ၼႂ်းဢႃႇယုင်ႇၵႃႇမၵုင်ႇယူႇၼႆၸိုင် ၵွပ်ႈပိူဝ်ႈထႅင်ႈၸဵတ်းၸၢတ်ႈၵွၼ်ႇ မၼ်းၸင်ႇတေဢဝ်ၼိပ်ႉပၢၼ်ႇၼေႃႈ။ ၵွပ်ႈပိူဝ်ႈၼၼ် မၼ်းၵေႃႈပျေႃႇယူႇၼႂ်းမိူင်းၽီ ၸၼ်ႉၼိုင်ႈယဝ်ႉသွင်ၸၼ်ႉ ပေႃးတၢႆၸၼ်ႉၼိုင်ႈ ႁွတ်ႈထိုင်ၸၼ်ႉသွင် တၢႆၸၼ်ႉသွင် ႁွတ်ႈထိုင်ၸၼ်ႉ တၢႆၸၼ်ႉၸတုမႁႃႇရႃႇၸိၵ ႁွတ်ႈထိုင်ၸၼ်ႉတႃႇဝတိင်ႇသႃႇ ပေႃးဢသၢၵ်ႈၽီၸၼ်ႉတႃႇဝတိင်ႇသႃႇသုတ်းယဝ်ႉၼႆ သမ်ႉႁွတ်ႈၸွတ်ႇထိုင်တီႈယႃႇမႃႇ ၸၼ်ႉဢသၢၵ်ႈယႃႇမႃႇသုတ်းယဝ်ႉ ႁွတ်ႈထိုင်တီႈၸၼ်ႉတုသိတႃႇ ၸၼ်ႉတုသိတႃႇသုတ်းယဝ်ႉၼႆ ႁွတ်ႈထိုင်တီႈၸၼ်ႉၼိမ်ႇမႃႇၼရတိၼႆႉ ၼိမ်ႇမႃႇၼရတိသုတ်းယဝ်ႉ ႁွတ်ႈထိုင်တီႈပရိၼိမိတသဝသဝတီႇ။ မၼ်းလိူၵ်ႈသဵၼ်ႈတၢင်းၼႆလႄႈ မၼ်းၶႂ်ႈၶိုၼ်ႈပဵၼ်ၵမ်းပဵၼ်ၵမ်းၼႆလႄႈ လိူဝ်သေၼၼ်ႉၵေႃႈ သမ်ႉၶိုၼ်းၵႂႃႇႁွတ်ႈမိူင်းသၢင်ၼႆ သင်ၼႆ မၼ်းႁဵတ်းလႆႈ။ ပေႃးပဵၼ်သေႃးတႃႇပၼ်ႇၼႆ သၵိတႃႇၵၢမ်ႇၼႆႉ မၼ်းယူႇၼႂ်းၸၼ်ႉ ၽီႁူၵ်းၶူင်းၼၼ်ႉ။ ပေႃးပဵၼ်ဢၼႃႇၵၢမ်ႇၼႆၵေႃႈ ပေႃးတၢႆယဝ်ႉၼႆၵေႃႈ ၵႂႃႇႁွတ်ႈၸွတ်ႇထိုင်တီႈၸၼ်ႉသုတ်ႉထႃႇဝႃႇသႁႃႈပုင်ႇ။ ဢၼ်ၼႆႉ မၼ်းပဵၼ်ၵေႃႉဢၼ်ၶိုၼ်ႈၵၼ်ၼႃႇ မၼ်းတူၵ်းဢဝ်ၼႃႇ ဢၼ်ၼၼ်ႉၼႃႇ။ ပေႃးဝႃႈတႄႉၼႆ ႁဝ်းလူဝ်ႇႁႃမဵဝ်းၼၼ်ႉ မၼ်းၸင်ႇတေဢွင်ႇ မၼ်းၸင်ႇတေၵိူတ်ႇမႃး ၽဝၸၢတ်ႈပၢၼ်ၼႆႉ ဢမ်ႇသုမ်းၸၢတ်ႈၵူၼ်းၼႆႉၼႃႇ။ ၵိုင်ႇတၢၼ်ႇဢၼ်ပဵၼ်ၵူၼ်းပုတ်ႉထတႄႉ ၵိုင်ႇတၢၼ်ႇဢၼ်လႆႈယုမ်ႇယမ် ၵိုင်ႇတၢၼ်ႇပဵၼ်လုၵ်ႈပုတ်ႉထၸဝ်ႈတႄႉၼႆႉၼႃႇ။ ပုတ်ႉထၸဝ်ႈၼႆႉ ပဵၼ်ၽူႈမီးပိင်ႇၺႃႇ တၢင်းႁူႉတၢင်းမေႃ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းၺႃး ႁဵတ်းလီလႆႈလီ ႁဵတ်းလီၵေႃႈႁဝ်းလႆႈၸၢမ်ႇ ႁဵတ်းဢမ်ႇလီၵေႃႈႁဝ်းလႆႈၶၢမ်ႇ။ လၢႆးသင်ႇသွၼ်ပုတ်ႉထၸဝ်ႈၼႆႉ မၼ်းပဵၼ်ၼႆ ပေႃးႁဝ်းႁဵတ်းၸွမ်း ႁဝ်းၸင်ႇတေလႆႈ၊ ပေႃးႁဝ်းဢမ်ႇႁဵတ်းၵေႃႈ ႁဝ်းဢမ်ႇလႆႈ၊ ဢမ်ႇမီးၽႂ်ၸွႆႈလႆႈ၊ ဢမ်ႇမီးၽႂ်ပၼ်လႆႈ၊ သိုဝ်ႉဢမ်ႇလႆႈ ၶၢႆဢမ်ႇလႆႈၼႃႇ၊ တေလႆႈႁဵတ်းၸၢင်ႈတိုဝ်းၵမ်ဢဝ်ၵွၼ်ႇ ၸင်ႇတေလႆႈ။ ၼႆႉ ပေႃးႁဝ်းပဵၼ်လုၵ်ႈပုတ်ႉထၸဝ်ႈ ပဵၼ်ၵူၼ်းပုတ်ႉထၸဝ်ႈၼႆၵေႃႈ ႁဝ်းၵေႃႈလူဝ်ႇၵႂႃႇၸွမ်းသဵၼ်ႈတၢင်း တီႈပုတ်ႉထၸဝ်ႈႁဝ်းသွၼ်ၼၼ်ႉ၊ ဢဝ်ပိင်ႇၺႃႇဢွၼ်ႁူဝ် ထူဝ်းၼႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ဢၼ်ၼႆႉပဵၼ်ငဝ်ႈမၼ်း ပဵၼ်ၶိူင်ႈလၢၵ်ႈၼၢၵ်ႈမၼ်း ပဵၼ်ၶိူင်ႈပၢၵ်ႈသဵၼ်ႈတႃႈသၢႆတၢင်းၼႆလႄႈ ႁႂ်ႈႁဝ်းပေႃးၵႂႃႇလႆႈလူမ်လူမ်ငၢႆႈငၢႆႈၼႆႉ။ ပဵၼ်ၶူးလၢႆးဢၼ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃး ပဵၼ်ၶမ်ႈၶိုၼ်းထူၼ်ႈၵဝ်ႈ ႁဝ်းသမ်ႉၶိုၼ်းတေလႆႈဢဝ်လဝ်ႈ တီႈပုတ်ႉထၸဝ်ႈႁဝ်း လႆႈႁေႃး ဢၼတ်ႉတလၵ်ႉၶၼသုတ်ႈ ပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ သမ်ႉၶိုၼ်းမႃးသိုပ်ႇႁေႃးၵႂႃႇထႅင်ႈ ၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ ၽြႃးပဵၼ်ၸဝ်ႈႁေႃးမႃး တင်ႈတႄႇပထမ ဢွၼ်တၢင်းသုတ်းၼႃႇ လိူၼ်ပႅတ်ႇမူၼ်းၼႃႇ ႁေႃးပၼ်ၽီၶဝ်သၢင်ၶဝ် လႆႈတြႃးၵႂႃႇ ၸဝ်ႈၵေႃးတၼ်ႇယႃႉ လႆႈတြႃးၵႂႃႇ ပေႃးထိုင်မႃးမိူဝ်ႈလိူၼ်ပႅတ်ႇလွင်ႈ 1 ၶမ်ႈ ၸဝ်ႈၵေႃးတၼ်ႇယႃႉ တူၵ်းပဵၼ်ရႁၢၼ်းတႃႇၵႂႃႇ ၸဝ်ႈဝႃႈပႃႉပဵၼ်သေႃးတႃႇပၼ်ႇ လိူၼ်လွင်ႈ 2 ၶမ်ႈမႃးၼႆႉ ၸဝ်ႈဝႃႈပႃႉပဵၼ်ရႁၢၼ်းတႃႇၵႂႃႇ ၸဝ်ႈၽတ်ႉတိယႃႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ႁွတ်ႈထိုင်မႃး မိူဝ်ႈလိူၼ်ပႅတ်ႇလွင်ႈ 3 ၶမ်ႈၼၼ်ႉၼႆႉ ၸဝ်ႈၽတ်ႉတိယႃႉ တူၵ်းပဵၼ်ရႁၢၼ်းတႃႇၵႂႃႇ ၸဝ်ႈဝႃႈပႃႉႁမ်ႉ ၸဝ်ႈမႁႃႇၼၢမ်ႇႁမ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇၼႆႉ ႁွတ်ႈထိုင်မႃး လိူၼ်ပႅတ်ႇလွင်ႈ 4 ၶမ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးတြႃးပၼ်ထႅင်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ရူႇပၶၼ်ႇထႃႇဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတ၊ ဝေႇတၼႃႇၼၶၼ်ႇထႃႇဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇဢၼတ်ႉတ၊ သင်ႇၶႃႇရၼၶၼ်ႇထႃႇဢၼတ်ႉတ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ မႃးတွၼ်ႈတီႈသၺ်ႇၺႃႇၼၶၼ်ႇထႃႇတူဝ်ၼႆႉ ပေႃးဝႃႈ သၺ်ႇၺႃႇၼၶၼ်ႇထႃႇတူဝ်ၼႆႉ မၼ်းမီးသွင်ဢၼ်။ သၺ်ႇၺႃႇ တီႈဢၼ်ႁဝ်းတွင်းၵိုမ်းဝႆႉ ဢၼ်လႂ်ဢၼ်ၼိုင်ႈ ၵေႃႉလႂ်ၵေႃႉၼိုင်ႈ မဵဝ်းလႂ်မဵဝ်းၼိုင်ႈ တီႈဢၼ်မၼ်းတွင်းၵိုမ်းဝႆႉ လၢႆၸိူဝ်ႉလၢႆလွင်ႈ မၢင်ပွၵ်ႈမၢင်ၽဝ်ႇ ႁဝ်းႁဵတ်းသင်သေၵေႃႈယဝ်ႉယဝ်ႉ ႁဝ်းတိုၵ်ႉတွင်းၵိုမ်းဝႆႉ တီႈလွင်ႈဢၼ်ႁဝ်းမီးသၺ်ႇၺႃႇတူဝ်ၼၼ်ႉဝႆႉယူႇၼႆၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ မၼ်းၵေႃႈပဵၼ်တုၵ်ႉၶဢၼ်ၼိုင်ႈၼႆႉ သၺ်ႇၺႃႇတူဝ်ၼၼ်ႉ။ ၵူၺ်းၵႃႈ သၺ်ႇၺႃႇတီႈမၼ်းပဵၼ်ပရမတ်ႉတႄႉတႄႉၼႆႉ ပေႃးႁဝ်းမႃးၼင်ႈတြႃးမိူဝ်ႈလႂ်လႂ်ၼႆႉၵေႃႈ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉ မၼ်းၵေႃႈၸဵပ်းဢဝ်တီႈၵဝ်ႇတီႈလဵဝ်ၼႃႇ။ ဢၼ်ၼႆႉ ႁဝ်းၼင်ႈမႃး မွၵ်ႈၶႃႈၼႆႉတႄႉ ႁူႉဝႃႈၵေႃႉလႂ်ၵေႃႈ ထူပ်းမႃးၺႃးၼမ်မႃးဝႃႈ။ ပေႃးမၼ်းၼင်ႈဢဝ်ၵေႃႈ ၸဵပ်းတီႈၽႃႇတိၼ် မႆႈဝိုတ်ႉဝိုတ်ႉဝိုတ်ႉဝႆႉလႄႈသင် ၼၼ်ႉၵေႃႈ တွတ်ႇဝႆႉ မိူၼ်ၼင်ႇၶဵမ်ၸီႉဝႆႉၼၼ်ႉလႄႈသင် ပွင်ႇမႃးၵမ်းလႂ် ပေႃးၶႂ်ႈၶယိုၵ်ႉဢဝ်ၼၼ်ႉ လႄႈသင်ၼၼ်ႉ မၼ်းၺႃးသၺ်ႇၺႃႇၼၼ်ႉ။ မၢင်ၵေႃႉၼႆႉ သဵင်ႁွင်ႉသဵင်ႁႆႈ ပေႃးၶႂ်ႈဢွၵ်ႇ ပေႃးၶႂ်ႈသၼ်ႇၶႂ်ႈၶွၼ်း မၼ်းလိူဝ်ဢူၵ်းလိူဝ်ၸႂ်ၼႃႇ။ ထၢင်ႇဝႃႈမၼ်းလဵၵ်ႉလႄႈ မၼ်းၸဵပ်းၸႂ်ႈ ၶႅၼ်းလဵၵ်ႉၵေႃႈ ၶႅၼ်းၸဵပ်း ယၢၵ်ႈၵႂႃႇယၢၵ်ႈမႃး လဵၵ်ႉၵိူဝ်သမ်ႉၸဵပ်းၵႃႈၼၼ်ႉ ဢၼ်ၼၼ်ႉ မၼ်းၵေႃႈတူၵ်းၺႃးတီႈသၺ်ႇၺႃႇ။ ဢၼ်ပေႃးဢၼတ်ႉတဝူၼ်ႉၸိူင်ႉၵေႃႈ မၼ်းႁၢႆ ယိင်ႈဝူၼ်ႉၵေႃႈယိင်ႈၸဵပ်း ယိင်ႈဝူၼ်ႉၵေႃႈသမ်ႉယိင်ႈၸဵပ်း ဢူၺ်း တီႈၵေႃႈမီး။ ၵမ်ႈၼမ်ၼႆႉ ပေႃးၵႂႃႇတူၵ်းၺႃးတီႈသၺ်ႇၺႃႇ တူဝ်ၼႆႉၼႆႉ ၵမ်ႈၼမ်ၼႆႉ မၢင်ၵေႃႉၼႆႉ ၶမ်ဝႆႉပဵၼ်သိပ်းသိပ်းပီဢႃႈ၊ မၢင်ၵေႃႉ ၶမ်ဝႆႉပဵၼ်သၢဝ်းသၢဝ်းပီၵေႃႈမီး။ ပေႃးၵႂႃႇၼင်ႈမိူဝ်ႈလႂ်ၼႆႉ ပေႃးမၼ်းမႃး မၼ်းၵႂႃႇၸဵပ်းဢူၺ်း တီႈၼၼ်ႈ မၼ်းၶႂ်ႈၶၢမ်ႇလႆႈ ၶႂ်ႈၽိုၼ်ႉ ၶႂ်ႈပိၼ်ႇၽၢႆႇမၼ်းတိၵ်းတိၵ်းဢႃႈ။ ပေႃးဝႃႈၵမ်ႈၼမ်မၼ်းၵႂႃႇၸဵပ်း ၵမ်ႈၼမ်မၼ်းၵႆႉၵႂႃႇပဵၼ်တီႈၵဝ်ႇတီႈလဵဝ်ဢႃႈ။ မၢင်ၵမ်ႈၼမ်တႄႉ ဢၼ်မၼ်းၵႆႉပဵၼ်ၼႆႉ တီႈႁူဝ်တိၼ်မိုဝ်းၼႆႉ တီႈၽႃႇတိၼ်ႁဝ်းၼႆႉ မၼ်းၵႆႉပဵၼ်တီႈၼၼ်ႈ။ တႄႉၵေႃႈ တီႈသူၼ်ႈတိၼ်ၼႆႉ ပေႃးႁဝ်းၵႂႃႇၼင်ႈၼႆႉ ပေႃးမၼ်းပဵၼ်မႃးၼႆႉ မၼ်းၵႆႉၵႂႃႇပေႃႇတီႈၼၼ်ႈၼႃႇ။ ပေႃးမိူၼ်ၼင်ႇၶဵမ်ၸီႉဢဝ် ၸီႉဢဝ်။ ၼႂ်းသၺ်ႇၺႃႇတူဝ်ၼၼ်ႉ မၼ်းပဵၼ်သၺ်ႇၺႃႇပရမတ်ႉ သၺ်ႇၺႃႇတၢင်းၼွၵ်ႈၼႆႉ မၼ်းၼမ်ၼႃႇ။ ဢၼ်ၼၼ်ႉတႄႉၵေႃႈ ႁဝ်းဢမ်ႇပေႃးလၢတ်ႈၼမ်ဢႃႈ၊ ႁဝ်းလူဝ်ႇလၢတ်ႈသၺ်ႇၺႃႇ တီႈဢၼ်ႁဝ်းႁဵတ်းၵျၢင်ႉတိုဝ်းၵမ်ၼႂ်းပရမတ်ႉၼႆႉဢႃႈ၊ မၼ်းႁၼ်ငၢႆႈငၢႆႈ ႁၼ်ဝႆးဝႆး။ ပေႃးႁဝ်းၼင်ႈၵႂႃႇၼႆႉ ႁဝ်းတေလႆႈၵႄႈၸိူဝ်းလႃႈ သၺ်ႇၺႃႇတူဝ်ၼၼ်ႉ။ ၵွပ်ႈပိူဝ်ႈ ပေႃးမၼ်းပဵၼ်ၸိူင်ႉၼၼ်မႃးၼႆ ယိင်ႈႁဝ်းဝူၼ်ႉဢၼတ်ႉတ ဢၼတ်ႉတၼႆၵေႃႈ မၼ်းၼပ်ႉတေႃႇႁၢႆငၢႆႈငၢႆႈ။ မၢင်ပွၵ်ႈ ပေႃးၶႂ်ႈၵၢၼ်ႉၼႆ ယွၼ်ႉပိူဝ်ႈဢၼ်ၼၼ်ႉၼႃႇ၊ ပေႃးၶႂ်ႈၽိုၼ်ႉၵေႃႈ ယွၼ်ႉပိူဝ်ႈဢၼ်ၼၼ်ႉၼႃႇ။ ႁဵတ်းၸိူင်ႉၵေႃႈလႆႈ ဢၼတ်ႉတ တူၺ်းၵေႃႈတိူၵ်ႈ တူၺ်းတေႃႇမၼ်းၵေႃႈ မိူဝ်ႈႁၢႆၵေႃႈဢမ်ႇမီး၊ ပေႃးတူၺ်းၵႂႃႇတူၺ်းမႃး မိူၼ်ၼင်ႇမၼ်းယႂ်ႇဝႆႉ၊ တူၺ်းၵႂႃႇတူၺ်းမႃး မိူၼ်ၼင်ႇလဵၵ်ႉဝႆႉ၊ တူၺ်းၵႂႃႇတူၺ်းမႃး သမ်ႉလဵၵ်ႉလူင်း လဵၵ်ႉလူင်း သမ်ႉၸဵပ်းၶိုၼ်ႈ ၸဵပ်းၶိုၼ်ႈ ၸိူင်ႉၼႆ။ ပေႃးႁတ်းတူၺ်းၵႂႃႇ သမ်ႉလဵၵ်ႉလူင်း သမ်ႉၸဵပ်းၶိုၼ်ႈလိူဝ်ၵဝ်ႇ။ ဢၼ်ၼႆႉၵေႃႈ ၸၢင်ႈၺႃးတီႈၼၼ်ႈၼႃႇ။ သမ်ႉတေလႆႈႁဵတ်းႁိုဝ်လႃႇ လၢႆးၵႄႈမၼ်းၼၼ်ႉၼႆႉ ဢဝ်သတိႁဝ်းၼႆႉ မႃးယူႇတီႈလူမ်းထူၺ်ႈၸႂ်၊ ဢဝ်ဢၼတ်ႉတၼႆႉ ၵႂႃႇတတ်းၸွမ်းမၼ်း ႁဵတ်းဝႆႉသွင်တွၼ်ႈၸိူင်ႉၼၼ်ၼႃႇ။ ဝေႇလႃႇပေႃးယင်းပႆႇႁၢႆတိူဝ်ႉၼႆ လိုမ်းပႅတ်ႈမၼ်းၵမ်းၼိုင်ႈၵွၼ်ႇ ဢၼ်ၸဵပ်းၼၼ်ႉ ပွၵ်ႈၶိုၼ်းမႃးတူၺ်းတီႈလူမ်းထူၺ်ႈၸႂ် ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈၼေႃႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈၼေႃႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈၼေႃႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၵေႃႈဢမ်ႇလႆႈၼေႃႈ ဢၼတ်ႉတ။ ပေႃးႁဵတ်းၸိူင်ႉၼၼ်ၼႃႇ ၸဵပ်းၼႆႉ မၼ်းတေပွၵ်ႈၶိုၼ်းမႃးၽဵင်ႇၶိုၼ်း။ ပေႃးမၼ်းၽဵင်ႇယဝ်ႉၼႆ ႁဝ်းႁဵတ်းၵၢၼ်မၼ်းငၢႆႈ၊ ပေႃးမၼ်းၽဵင်ႇၼႆ မၼ်းႁဵတ်းၵၢၼ်ယၢပ်ႇၼႃႇ။ မၼ်းပဵၼ်ဢၼ် မၼ်းၸီႉၼႃႇ မၼ်းလိူဝ်ၸႂ်ၼႃႇ မၼ်းႁဵတ်းၵၢၼ်ယၢပ်ႇ။ ပေႃးမၼ်းႁႅင်းႁႅင်းၼမ်ၼမ် မၼ်းပဵင်းၵၼ်ၼႆ ယင်းႁဵတ်းၵၢၼ်ငၢႆႈ၊ ပေႃးမၼ်းလဵၵ်ႉ မၼ်းသမ်ႉႁဵတ်းၵၢၼ်ယၢပ်ႇ။ မၼ်းပဵၼ်ၸိူင်ႉၼၼ်။ သင်ဝႃႈမၼ်းဢမ်ႇႁၢႆလႃးလႃးၼႆၵေႃႈ ႁဝ်းၵေႃႈသမ်ႉဝူၼ်ႉပဵၼ်ထၢတ်ႈလူမ်း၊ ဢၼ်မၼ်းၸဵပ်းမၼ်းသႅပ်ႇမႃး ဢေႃႈ ၼႆႉပဵၼ်ထၢတ်ႈလူမ်း လူမ်းမၼ်းဢမ်ႇၸႂ်ႈၵဝ် ဢၼတ်ႉတ။ မၼ်းမႆႈမၼ်းသႅပ်ႇမႃးၵေႃႈ ပဵၼ်ထၢတ်ႈၾႆးၵူၺ်းလူး ဢမ်ႇၸႂ်ႈၵဝ်ဢၼတ်ႉတ။ ဢၼ်မၼ်းၼၵ်းမၼ်းၶႅင်ၵေႃႈ ပဵၼ်ထၢတ်ႈလိၼ်ၵူၺ်းလူး ဢမ်ႇၸႂ်ႈၵဝ်ဢၼတ်ႉတ။ ဝူၼ်ႉႁႂ်ႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး သင်ဝႃႈမၼ်းလႆႈလႃးလႃးၼႆၵေႃႈ တူၺ်းႁႂ်ႈမၼ်းသုတ်းသုတ်းဢႃႈ။ ဢၼ်ၼႆႉပဵၼ်ၵမ်းလိုၼ်းသုတ်းဢႃႈ။ ႁတ်းႁတ်းတူၺ်းႁႂ်ႈမၼ်း ပေႃးဝႃႈမၼ်းမႃးၸိူင်ႉ မၼ်းတေတိုဝ်ႉႁဝ်းၵႂႃႇတီႈလဵဝ်၊ ပေႃးမၼ်းတိုဝ်ႉႁဝ်းၵႂႃႇ ႁဝ်းၵေႃႈပွၵ်ႈၶိုၼ်းမႃး ယူႇၵၢင်ၵၢင် ပွၵ်ႈၶိုၼ်းမႃး မႃးဝႆႉသဵၼ်ႈတၢင်းၵၢင်ၵၢင်။ မိူၼ်ႁဝ်းဢွမ်ႇၾႆးၼၼ်ႉၼႃႇ ယႃႇပေၵႂႃႇၸွမ်းမၼ်းပူၼ်ႉ ယႃႇပေပၢႆႈၵႆမၼ်းပူၼ်ႉ ယူႇၵၢင်ၵၢင် မၼ်းၸင်ႇတေဢွမ်ႇဢုၼ်ႇ။ ႁဝ်းဢွမ်ႇၾႆးဢွမ်ႇသင်ၵေႃႈ ႁဵတ်းၸိူင်ႉၼၼ်ၼႃႇ။ ပေႃးႁဵတ်းၸိူင်ႉၼၼ် ပေႃးႁဝ်းတူၺ်းတူၺ်းတူၺ်းမၼ်းၼႆ ပေႃးမိူဝ်ႈမၼ်းတဵၼ်ႈမႃး ႁဝ်းၵိုတ်းဝႆႉၵမ်း ၵွပ်ႈပိူဝ်ႈမၼ်းဢမ်ႇၸၢင်ႈဢဝ်လႆႈ ႁဝ်းၵိုတ်းဝူၼ်ႉၵေႃႈဢမ်ႇၸႂ်ႈ ၵိုတ်းၼင်ႈဢမ်ႇၸႂ်ႈ ၵိုတ်းႁႂ်ႈမၼ်းႁဵတ်းၵၢၼ်။ ၵေႃႈလႄႈ ပေႃးမၼ်းဢူၼ်ႈလူင်းမႃး ႁဝ်းသမ်ႉႁဵတ်းၵၢၼ်တေႃႇ ႁဵတ်းၸိူင်ႉၼႆ။ ပေႃးမၼ်းၶႅင်မႃး ႁဝ်းသမ်ႉဢူၼ်ႈၼႆ ပေႃးမၼ်းဢူၼ်ႈမႃး ႁဝ်းလူဝ်ႇၶႅင်ၵပ်းမၼ်း ၸိူင်ႉၼႆ မိူၼ်ၼင်ႇ ပိၼ်ႇပုၼ်ႇ တေႃႇသူႈၵၼ် မိူၼ်ၼင်ႇၵူၼ်းတိုၵ်ႉတီမူၺ်းယူႇၼၼ်ႉၼႃႇ။ ပေႃးဝႃႈမၼ်းယင်းတိုၵ်ႉႁႅင်းယူႇ ႁဝ်းသမ်ႉၶဝ်ႈၵႂႃႇဝၢင်းမၼ်းယူႇၵေႃႈ ႁဝ်းၵေႃႈၺႃး ႁဝ်းၵေႃႈၵွႆဢႃႈ။ ပေႃးႁူႉလၢႆးမၼ်း မၼ်းႁႅင်း ႁဝ်းယင်းၶၢမ်ႇႁပ်ႉမၼ်းလႆႈယူႇၼႆၸိုင် ပေႃးမၼ်းဢူၼ်ႈမႃးၼႆ ပေႃးႁဝ်းတွႆႇမၼ်းၼႆ မၼ်းတေၵၢၼ်ႉႁဝ်း မိူၼ်ၼင်ႇၵူၼ်းတွႆႇမူၺ်းၵၼ်ၼႃႇ တီမူၺ်းၵၼ်ၼႃႇ မိူၼ်ၼၼ်ၼႃႇ။ ယႃႇပေပဵၼ်ၵေႃႉၵႂႃႇတွႆႇမၼ်း လူဝ်ႇလႆႈပဵၼ်ၵေႃႉမေႃတူၺ်းမၼ်းၼႃႇ။ မၼ်းၸင်ႇတေပေႉမၼ်းလႆႈ။ ပေႃးပဵၼ်ၸိူင်ႉၼၼ်မႃးၼႆ သၺ်ႇၺႃႇတူဝ်ၼၼ်ႉ မၼ်းတေလူႉပႅတ်ႈ မၼ်းတေႁၢႆပႅတ်ႈ သၺ်ႇၺႃႇတူဝ်ၼၼ်ႉ။ ၵွပ်ႈပိူဝ်ႈသၺ်ႇၺႃႇတူဝ်ၼၼ်ႉ မၼ်းပဵၼ်တုၵ်ႉၶ။ ပေႃးမၼ်းပေႃႇမႃးၵမ်းလႂ်ၼႆႉ မၼ်းၶၢၼ်ဢူၵ်းၶၢၼ်ၸႂ် ၼမ်ႉမူၼမ်ႉတႃ ပေႃးၶႂ်ႈတူၵ်း။ ပေႃးမၼ်းၺႃးတူဝ်ၼၼ်ႉ တိုၼ်းၶၢမ်ႇလႆႈလႃးလႃး ပေႃးမၼ်းၼင်ႈ ၶႂ်ႈၽိုၼ်ႉပႅတ်ႈလႄႈ ပေႃးၶႂ်ႈႁတ်းၼင်ႈထႅင်ႈဝႃႈ လၢႆးဢၼ်ၼင်ႈမႃး ပေႃးၵႂႃႇႁၼ်ၸိူင်ႉၼၼ်ၼႆႉ ပေႃးပဵၼ်ၼၼ်မႃးၼႆ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ သၺ်ႇၺႃႇတူဝ်ၼၼ်ႉၵေႃႈ တူၺ်းၵႂႃႇတူၺ်းမႃးၵေႃႈ မၼ်းဢမ်ႇဢုပ်ႉပိူင်ႇလႆႈ။ သၺ်ႇၺႃႇၼႆႉၵေႃႈ ပဵၼ်ဢၼတ်ႉတ တီႈယဝ်ႉယဝ်ႉ။ သၺ်ႇၺႃႇၼႆႉ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ၊ ရုပ်ႈၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ၸႂ်ၼႆႉ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ၸဵပ်း ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ သၺ်ႇၺႃႇၼၶၼ်ႇထႃႇ သၺ်ႇၺႃႇတႄႉ မၼ်းၵႂႃႇၸဵပ်းယူႇတီႈၵဝ်တီႈလဵဝ် ပေႃးဢမ်ႇၶၢႆႉၵႂႃႇတၢင်ႇတီႈတၢင်ႇတၢင်းၼၼ်ႉ ၼၼ်ႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရတႄႉ မၼ်းလႅၵ်ႈလၢႆႈၶၢႆႉၵႂႃႇ လွင်ႈဝူၼ်ႉတႂ်ႈဝူၼ်ႉၼိူဝ် လွင်ႈသိုပ်ႇဝူၼ်ႉၵႂႃႇ လွင်ႈတႂ်ႈလွင်ႈၼိူဝ် မီးသုတ်းမီးသဵင်ႈ လႄႈ သင်ႇၶႃႇတင်းၼမ်။ သင်ႇၶႃႇရတၢင်းၼႂ်းၼၼ်ႉ လွင်ႈတၢင်းသိုပ်ႇပဵၼ်သိုပ်ႇလူႉ ပေႃးႁဝ်းယၵ်ႉတူၺ်းဝေႇတၼႃႇ လူႉပႅတ်ႈ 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 ၼၼ်ႉပဵၼ်သင်ႇၶႃႇရတၢင်းၼႂ်း။ ၼႂ်းဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းၵေႃႈႁေႃးၵႂႃႇ။ ၼႂ်းဝၼ်းမိူဝ်ႈၼႆႉ ႁဝ်းႁေႃးမႃး တိုၵ်ႉတီႈသၺ်ႇၺႃႇ ၼၶၼ်ႇထႃႇ ဢၼတ်ႉတ တူဝ်ၼႆႉၼႆႉ။ ပေႃးမႃးႁွတ်ႈၸွတ်ႇထိုင်တီႈၼႆႈယဝ်ႉၼႆၵေႃႈ ၸဝ်ႈမႁႃႇၼၢမ်ႇၼၼ်ႉၵေႃႈ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ပဵၼ်ရႁၼ်းတႃႇၵႂႃႇ။ ၸဝ်ႈဢသၸ်ႉၸိၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးထိုင်ၶိုၼ်းမႃး ၶမ်ႈၶိုၼ်းဝၼ်းမိူဝ်ႈၽုၵ်ႈၼႆႉ ၸဝ်ႈဢသၸ်ႉၸိၵေႃႈ ၸင်ႇလႆႈတူၵ်းပဵၼ်ရႁၼ်းတႃႇၵႂႃႇၼႆႉ။ ဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းၵေႃႈသမ်ႉၶိုၼ်းသိုပ်ႇႁေႃးၵႂႃႇ။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉ မၼ်းႁွတ်ႈတွၼ်ႈထိုင်တီႈသၺ်ႇၺႃႇတူဝ်ၼႆႉယဝ်ႉလႄႈ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈ ႁႂ်ႈမၼ်းပေႃးၶူပ်းထူၼ်ႈထိုင်ၶၼ်ႇထႃႇႁႃႈပိူင်။ ၵွပ်ႈပိူဝ်ႈလွင်ႈၶၼ်ႇထႃႇႁႃႈပိူင်ၼၼ်ႉၼႆႉ ဢမ်ႇၸႂ်ႈဝႃႈဢၼ်လႂ်ဢၼ်ၼိုင်ႈၼင်ႇၵဝ်ႇ တီႈႁဝ်းယၢမ်ႈဝႃႈမႃးမိူဝ်ႈဝႃးၼၼ်ႉ။ ပေႃးဝႃႈမၼ်းတူဝ်ႁႅင်းၼႆ ရုပ်ႈမၼ်းႁဵတ်းၵၢၼ် ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးၸူႉတီႈရုပ်ႈၵွၼ်ႇၼႃႇ။ ပေႃးၸႂ်မၼ်းႁႅင်းၼႆၵေႃႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ရုပ်ႈၼၼ်ႉ မႃးၸူႉတီႈၸႂ်တူဝ်ၼၼ်ႉ ဝိၺ်ႇၺၢၼ်ႇတူဝ်ၼၼ်ႉ။ ပေႃးမၼ်းၸဵပ်းႁႅင်းၼႆၵေႃႈ သၺ်ႇၺႃႇ သင်ႇၶႃႇရ ရုပ်ႈ ဝိၺ်ႇၺၢၼ်ႇၼၼ်ႉ မႃးၸူႉတီႈဢၼ်ဝေႇတၼႃႇတူဝ်ၼၼ်ႉ။ ပေႃးသၺ်ႇၺႃႇမၼ်းႁႅင်းၼႆၵေႃႈ ဝေႇတၼႃႇ လႄႈသင် သင်ႇၶႃႇရ ရုပ်ႈလႄႈသင် ဝိၺ်ႇၺၢၼ်ႇလႄႈသင်ၼႆႉ မၼ်းမႃးၸူႉတီႈၼၼ်ႈ။ မၼ်းယဝ်ႉတႄႉဝႃႈ ၶၼ်ႇထႃႇႁႃႈပိူင်ၼႆႉ မၢင်ပွၵ်ႈၵေႃႈ ရုပ်ႈဢွၼ်ႁူဝ်၊ မၢင်ပွၵ်ႈၵေႃႈ ဝိၺ်ႇၺၢၼ်ႇဢွၼ်ႁူဝ်၊ မၢင်ပွၵ်ႈၵေႃႈ ဝေႇတၼႃႇဢွၼ်ႁူဝ်၊ မၢင်ပွၵ်ႈၵေႃႈ သၺ်ႇၺႃႇဢွၼ်ႁူဝ်၊ မၢင်ပွၵ်ႈၵေႃႈ သင်ႇၶႃႇရဢွၼ်ႁူဝ်။ ၵူၺ်းၵႃႈ ၶဝ်ဢမ်ႇၽႃႈၵၼ်လႆႈ ၶဝ်ၵႂႃႇၸွမ်းၵၼ်လီလီ။ ၼႆႉၸင်ႇလႆႈႁွင်ႉဝႃႈ မၼ်းပဵၼ်ၶၼ်ႇထႃႇ ႁူမ်ႈပွင်ၵၼ်ၼႆလႄႈ မၢင်ပွၵ်ႈၵေႃႈ မၼ်းတေပဵၼ်ၵေႃႉၼိုင်ႈၵေႃႉၼိုင်ႈ ဢွၼ်ႁူဝ်ပႅတ်ႈၼၼ်ႉ။ ၸွင်ႇဝႃႈ မၼ်းဢဝ်တီႈလႂ်တီႈၼိုင်ႈ ရုပ်ႈ ဢဝ်တီႈရုပ်ႈႁႃႉ ဢဝ်တီႈဝိၺ်ႇၺၢၼ်ႇႁႃႉ ဢဝ်တီႈဝေႇတၼႃႇႁႃႉ ဢဝ်တီႈသၺ်ႇၺႃႇႁႃႉ ဢဝ်တီႈသင်ႇၶႃႇရႁႃႉ။ လၢႆးတီႈႁဝ်းလႆႈၸၢင်ႈတိုဝ်းၵမ် တီႈဢၼတ်ႉတဝိပသ်သၼႃႇၼႆႉၼႆၵေႃႈ ၵွပ်ႈပိူဝ်ႈ ပွၵ်ႈလႂ်ပွၵ်ႈၼၼ်ႉ ၵမ်းလႂ်ၵမ်းၼၼ်ႉ ပေႃးႁဝ်းပိုတ်ႇပၢင်တြႃးမႃးၼႆၵေႃႈ ႁဝ်းၵႆႉဢဝ်မႃး ႁေႃးမႃးလၢတ်ႈ ၶမ်ႈၶိုၼ်း တေႃႇထိုင်ၶမ်ႈၶိုၼ်း ၵမ်းလိုၼ်းသုတ်းၼၼ်ႉ ႁႂ်ႈမၼ်းပေႃးၶူပ်းထူၼ်ႈတင်းႁႃႈဢၼ်ၼႆႉ ၸင်ႇဝႃႈ မၼ်းၸင်ႇလႆႈဝႃႈ ပဵၼ်ပိူင်ဢၼတ်ႉတလၵ်ႉၶၼသုတ်ႈ ၸင်ႇလႆႈဝႃႈ ပဵၼ်ပိူင်ဢၼတ်ႉတဝိပသ်သၼႃႇ ဢဝ်လွင်ႈတၢင်းထမ်ႇမသဵတ်ႈၸႃႇ တီႈဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပိၺ်ႇၺႃႇ သီႇလ သမႃႇထိ လႄႈ မႃးၽႃၸွမ်း ႁဵတ်းၵၢၼ်ၸွမ်း ၶၼ်ႇထႃႇႁႃႈပိူင် ဝႃႈမၼ်းပဵၼ်ဢၼတ်ႉတၼႃႇ။ ဢဝ်မၵ်းငၢမ်ႇ ႁဵတ်းၵၢၼ်ၸွမ်းၵၼ် ၸင်ႇတေၽႃႇသပ်းတတ်းပႅတ်ႈ ၵိလေႇသႃႇ ၽႃႇသပ်းတတ်းပႅတ်ႈ ယႃႉပႅတ်ႈၶၼ်ႇထႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ဢၼ်ႁဝ်းၸၢင်ႈတိုဝ်းၵမ်ၵၼ်ယူႇၼႆႉ ၼႆႉၵေႃႈ မႃးဝႃႈတီႈပွင်ႇ ၼမ်ၵေႃႈၵႄႇ ဢၼ်ႁဝ်းယၢၵ်ႈတူၺ်းၼႂ်းတူဝ်လႄႈသင် တီႈမၼ်းပဵၼ်ယူႇ ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇယူႇၼႆႉ ၼႆႉၵေႃႈ ဢဝ်လၢႆးတီႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸႂ်မၼ်းမႃးတီႈၸဵပ်း ၸႂ်ၸဵပ်း ၸႂ်သႅပ်ႇ ၸႂ်ၵႅၼ်ႇ ၸႂ်ပေႃးၶႂ်ႈတၢႆ ပဵၼ်ၵမ်း ပဵၼ်ၵမ်းဢဝ်ၼႆႉ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဢဝ်ဝႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ မၼ်းၸဵပ်းၵႂႃႇသဵင်ႈသဵင်ႈ ဝိၼ်တၢင်းလႂ်ၵေႃႈတိုၵ်ႉ ၶႂ်ႈႁဵတ်းသိုဝ်ႈၵေႃႈတိုၵ်ႉ ၶႂ်ႈၼိုင်သိုဝ်ႈၵေႃႈတိုၵ်ႉ ယင်းတိုၵ်ႉၸဵပ်းၵႂႃႇ မူတ်းမူတ်းသဵင်ႈသဵင်ႈယူႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ သၺ်ႇၺႃႇမၼ်းတွင်းယူႇတီႈၵဝ်ႇတီႈလဵဝ်ၼႆႉ ၵႂႃႇၸဵပ်းယူႇတီႈဢၼ်မၼ်းယၢမ်ႈၸဵပ်းၼၼ်ႉၼႃႇ မၼ်းၼင်ႈမိူဝ်ႈလႂ် ၵႂႃႇၸဵပ်းယူႇတီႈၼၼ်ႈတိၵ်းတိၵ်းဢႃႈ။ ဢေႃႈ ၸႂ်ဢၼ်တွင်းၸဵပ်းယူႇတီႈၼၼ်ႈတိၵ်းတိၵ်းၼၼ်ႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၼ်ႉၵေႃႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ မၼ်းမႃးတီႈသင်ႇၶႃႇရ မၢင်ပွၵ်ႈၵေႃႈ တိုၼ်းၸဵပ်းၵေႃႈၸဵပ်း ၸႂ်ၵေႃႈၽူင်ႉပိဝ်ၸွမ်း ဢၼ်ၼႆႉၵေႃႈ ပဵၼ်သင်ႇၶႃႇရၼၼ်ႉၼႃႇ။ မၢင်ပွၵ်ႈၼႆႉ မၼ်းပၢႆၸဵပ်းၼႆႉ မၼ်းၵႂႃႇဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႃႇ ၵွပ်ႈပိူဝ်ႈ မၼ်းပၢႆၸဵပ်းၵေႃႈမီး။ ဢဝ်လွင်ႈတၢင်းဝူၼ်ႉ ပဵၼ်ႁႅင်းယႂ်ႇယဝ်ႉၼႆႉ ဝူၼ်ႉၵႂႃႇ ဢၼ်ၼိုင်ႈယဝ်ႉသိုပ်ႇဢၼ်ၼိုင်ႈ ဢၼ်ၼိုင်ႈယဝ်ႉသိုပ်ႇဢၼ်ၼိုင်ႈ ဢမ်ႇႁူႉတီႈပွင်ႇမၼ်းၼႃႇ ဝူၼ်ႉၵႂႃႇတိၵ်းတိၵ်း ၽူင်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ်ၼႃႇ ပၢႆၸဵပ်း ဢၼ်ၼႆႉၵေႃႈ ပဵၼ်သင်ႇၶႃႇရဢၼ်ၼိုင်ႈ။ ၵေႃႈၼႆ ပေႃးသင်ႇၶႃႇရၼႂ်းပရမၢတ်ႈတႄႉတႄႉၼႆႉ ပေႃးၸဵပ်းၵႅၼ်ႇတူင်ႉတွတ်ႇၼႆႉသမ်ႉ ပေႃးတူၺ်းဝူၼ်ႉ ဢၼတ်ႉတ ဢၼတ်ႉတ လူႉပႅတ်ႈ လူႉပႅတ်ႈ ဢၼတ်ႉတ ဢၼတ်ႉတ လူႉပႅတ်ႈ လူႉပႅတ်ႈ ဢၼ်ၼႆႉၵေႃႈ ပဵၼ်သင်ႇၶႃႇရ။ တီႈဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇယူႇလႄႈသင် တီႈၸႂ်ဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉလႄႈသင် တီႈဝေႇတၼႃႇ တီႈဢၼ်မၼ်းလႅၵ်ႈလၢႆႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉလႄႈသင် ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၼႆႉ မၼ်းမႃးတင်းလၢႆသဵင်ႈဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉၵေႃႈ ဢဝ်လၢႆးဢၼ်ၼႆႉ လႆႈၸၢင်ႈတိုဝ်းၵမ်ၵႂႃႇ။ ဢဝ်သမ်ႇမႃႇတိတ်ႉထိ ထမ်းမီးႁၼ် သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉ ထမ်းမီးႁၼ် ႁၼ်သင်ႁၼ် တုၵ်ႉၶ ထမ်းၸႂ်ႁူႉ သင်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ ထမ်းမီးႁၼ် သင်ႁၼ် ၸဵပ်း ထမ်းၸႂ်ႁူႉ သင်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၼႃႇ မၼ်းပဵၼ်ဢၼတ်ႉတ။ ၸႂ်ႁၼ်ပဵၼ်ရုပ်ႈ ၸႂ်ႁူႉပဵၼ်ဝိၺ်ႇၺၢၼ်ႇ ၸႂ်ႁပ်ႉပဵၼ်ဝေႇတၼႃႇ ၸႂ်တွင်းပဵၼ်သၺ်ႇၺႃႇ ၸႂ်ဢၼ်လႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင်ႇၶႃႇရ။ တင်းမူတ်းတင်းသဵင်ႈၼႆႉၼႆၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွပ်ႇပဵၼ်လူႉ။ ထမ်းၸႂ်ႁူႉႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွပ်ႇပဵၼ်လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈ ဝူၼ်ႉႁိုင် ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။